ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢိတ်ႉထိပၢတ်ႈသီႇ မႃးၼႂ်း ၽူဝ်းထိပၵ်ႉၶိယ 37 ပိၵ်ႇထမ်း ဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ ႁေႃးဝႆႉမိူဝ်ႈ လိူၼ် 8 ပထမ ၶိုၼ်ႈ 7 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းသဝ် တီႈ 11 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈ ဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈၼႃႇ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၼႆ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်းတိူဝ်ႉ ဢမ်ႇပႆႇႁၼ်တုၵ်ႉၶတိူဝ်ႉ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း။ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈ ၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼႆႉ မိူၼ်ၼင်ႇဝႃႈ ဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ မိူဝ်ႈလႂ်သေၼၼ်ႉ ၼႆတႄႉ မၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်သေဢမ်ႇဝႃႈၼႆၵေႃႈ ဢဝ်ၺၢၼ်ႇပိင်ႇၺႃႇ သမ်ႇမႃႇသင်ႇၵပ်ႉပ တတ်းႁႂ်ႈပဵၼ်ဢၼတ်ႉတၵႂႃႇလၢႆးလဵဝ်ၵမ်းလဵဝ်။ သမ်ႇမႃႇတိတ်ႉထိႁၼ်ယဝ်ႉၼႆၵေႃႈ သမ်ႇမႃႇသင်ႇၵပ်ႉပ ဝူၼ်ႉၸွမ်းၵမ်းလဵဝ်။ ၵွပ်ႈပိူဝ်ႈဝႃႈ ပေႃးႁဝ်းပွႆႇလႄႈ ႁဝ်းဢမ်ႇမီးဢၼ်လႂ်တီႈမၵ်းမၼ်ႈဝႆႉၼၼ်ႉၼႆၵေႃႈ ၸႂ်ႁဝ်းၼႆႉ မၼ်းၸၢင်ႈမေႃၽူင်ႉမေႃပိဝ် ဢမ်ႇႁူႉဝႃႈတေဢဝ်ဢၼ်လႂ်ပဵၼ်လွင်ႈ ၸၢင်ႈတိုဝ်းၵမ်ၵႂႃႇ ဢမ်ႇႁူႉဝႃႈ ဢၼ်လႂ်ပဵၼ်တြႃး ဢၼ်လႂ်တေဢမ်ႇပဵၼ်တြႃးၼႆ ႁဝ်းၵေႃႈတေဢမ်ႇႁူႉလွင်ႈမၼ်းလႆႈ။ တီႈတႄႉမၼ်းၵေႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆၵေႃႈ ႁဵတ်းပဵၼ်တြႃးၵေႃႈလႆႈၵမ်းလဵဝ်။ ၶဝ်ႈယၢဝ်းၼႆ မိူၼ်ၼင်ႇႁဝ်းထူၺ်ႈၸႂ်ၶဝ်ႈယၢဝ်းယၢဝ်းၵႂႃႇ ယႃႇပေၶိုၼ်းထူၺ်ႈၸႂ်ဢွၵ်ႇတူၺ်းၼႆ။ ၵေႃႈၼႆ ပေႃးထူၺ်ႈၸႂ်ဢွၵ်ႇယၢဝ်းၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈၶိုၼ်းၼႆ။ တွင်ႉတီႈဢၼ်မၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႈ။ တွင်ႉတီႈဢၼ်မၼ်းဝႅပ်ႈယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်းၼႆ။ သင်ဝႃႈႁဝ်းပိူင်ႇၽွင်းငမ်းမၼ်းလႆႈတႄႉၼႆ တင်ႈတႄႇငဝ်ႈႁူဝ် ပထမဢွၼ်တၢင်းမၼ်းၼႆတႄႉၵေႃႈ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၵမ်းလဵဝ်။ မၼ်းတေဢမ်ႇသေၶိင်ႇသေၶၢဝ်းသေယၢမ်း ၸိုဝ်ႈၸမ်တွင်းဝႆႉ တင်ႈတႄႇငဝ်ႈမၼ်းၵမ်းလဵဝ်။ ၼႆႉၸင်ႇလႆႈဝႃႈ မိူဝ်ႈၶိင်ႇၶၢဝ်းယၢမ်းပူၼ်ႉၵႂႃႇ ၸင်ႇလႆႈဝႃႈ မၼ်းမီးဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼၼ်ႉ ႁဝ်းၵေႃႈၸင်ႇလႆႈမေႃဢိမ်ႇဝိူဝ်ႇၸၢၼ်ႈၼၢႆႇ။ ၵွပ်ႈပိူဝ်ႈဝႃႈ ပေႃးၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈ မၼ်းၵေႃႈလူဝ်ႇတၢႆၼၼ်ႉၼႃႇ၊ သၢႆၸႂ်ၵေႃႈလူဝ်ႇၶၢတ်ႇၼၼ်ႉၼႃႇ။ ပေႃးဢွၵ်ႇယဝ်ႉၼႆ ဢမ်ႇၶဝ်ႈၶိုၼ်းၼႆၵေႃႈ လူဝ်ႇတၢႆၼၼ်ႉၼႃႇ။ ပွင်းယူႇၼၼ်ႉၼႆ ပေႃးဢမ်ႇဝႅပ်ႈၶိုၼ်းၵေႃႈတၢႆၼၼ်ႉၼႃႇ။ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၼႆၵေႃႈတၢႆၼၼ်ႉၼႃႇ။ ပေႃးတၢႆယဝ်ႉ တေလႆႈၵိူတ်ႇ၊ ပေႃးၵိူတ်ႇယဝ်ႉ တေလႆႈတၢႆယူႇတိၵ်းတိၵ်းၼၼ်ႉၼႃႇ။ ၸင်ႇလႆႈဝႃႈ ဢမ်ႇမီးယၢင်ႇတီႈဢုပ်ႉပိူင်ႇၽွင်းငမ်းမၼ်းလႆႈ တႃႇတီႈဢၼ်ႁဵတ်းႁႂ်ႈၵိူတ်ႇတၢႆၼၼ်ႉ မၼ်းမီးယႃႈဢၼ်လႂ် ဢၼ်ၶႅမ်ႉတၢၼ်ႇႁိုဝ် ၼႂ်းယႃႈသပ်ႉပယႃႈ ယႃႈၽီ ယႃႈသၢင်ၵေႃႈ ယႃႈၵူၼ်းၵေႃႈ တႃႇတေယႃယေႃးၵႃႇ တီႈဢၼ်ဝႃႈဢမ်ႇတၢႆ ဢမ်ႇၵိူတ်ႇၼႆႉ မၼ်းဢမ်ႇမီးလႆႈ။ လိူဝ်သေယႃႈဢၼတ်ႉတ လိူဝ်သေယႃႈလေႃးၵုတ်ႉတရႃႇ မၼ်းတေႁဵတ်းႁႂ်ႈႁဝ်းဢမ်ႇၵိူတ်ႇတၢႆၼၼ်ႉ မီးဢၼ်ၼႆႉပိူင်လဵဝ်ဝႆႉ။ လိူဝ်သေၼၼ်ႉၼႆႉ ယၢင်ႇၶႂ်ႈၶႅမ်ႉတၢၼ်ႇႁိုဝ်ၼႆၵေႃႈ မၼ်းၵေႃႈတိုၼ်းတေတၢႆယူႇၵူၺ်းၼင်ႇၵဝ်ႇ။ မၼ်းပူၼ်ႉတၢင်းၵိူတ်ႇတၢႆလႆႈ။ ၼႆႉ ၸင်ႇလႆႈဝႃႈ ႁၼ်သၽေႃးတီႈဢၼ်ဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵူၺ်းၵႃႈ ၼႂ်းလွင်ႈၸၢင်ႈတိုဝ်းၵမ်ၶွင်ႁဝ်းၼႆႉ ဢမ်ႇဝႃႈၽႂ်ၵေႃႈယဝ်ႉယႃႇ ၵူၼ်းႁဵတ်းလွင်ႈတၢင်းလီၼၼ်ႉၼႆၵေႃႈ ၶႂ်ႈလႆႈၽွၼ်းလီၵုသူဝ်ႇၼႆ ၸင်ႇလႆႈႁဵတ်း။ ႁွင်ႉဝႃႈ ပေႃးဢဝ်ပႃႇလိဝႃႈ ႁွင်ႉဝႃႈ သၼ်ႇတၼႆႉ။ သၼ်ႇတၼႆႉ မိူၼ်ၼင်ႇၵႂၢမ်းၶႂ်ႈလႆႈ ၵႂၢမ်းယိူင်းဢၢၼ်း ၵႂၢမ်းမီးၸႂ်ၶႂ်ႈလႆႈ မီးၸႂ်ထၢင်ႇတေလႆႈ ၼႆႉႁွင်ႉဝႃႈ သၼ်ႇတ။ ၵပ်းၵၢႆႇလူၺ်ႈသၼ်ႇတၼၼ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းတေဢဝ်ပွၵ်ႈၶိုၼ်းၼႂ်းပပ်ႉလိၵ်ႈတီႈ ပေႃႈဝုၼ်ႇထီး ဝိၸိတထမ်ႇမ ၵေႃႉပဵၼ်သြႃႇသုမႃးႁဝ်း လႆႈတႅမ်ႈဝႆႉၼႂ်း ၽူဝ်းထိပၵ်ႉၶိယ 37 ဢဝ်မႃးသပ်းလႅင်းႁႂ်ႈႁဝ်း။ မိူဝ်ႈပူၼ်ႉမႃးၼၼ်ႉၼႆၵေႃႈ ႁဝ်းၵေႃႈသပ်းလႅင်းၵႂႃႇယဝ်ႉ ၼႂ်းလွင်ႈသတိပထၢၼ်သီႇ ယဝ်ႉၵေႃႈ သမ်ႇမပထၢၼ်သီႇၼၼ်ႉၵေႃႈ ယဝ်ႉတူဝ်ႈၵႂႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းတေသပ်းလႅင်း ၵပ်းၵၢႆႇလူၺ်ႈသၼ်ႇတ ၵပ်းၵၢႆႇလူၺ်ႈ ဢိတ်ႉထိပႃႇတသီႇ ဝၢတ်ႈသီႇထႄႇ ပေႃးပွင်ႇဝႃႈ တေဢဝ်ၼႆႉပဵၼ်တွၼ်ႈထီႉသၢမ် တီႈလႆႈဢဝ်မႃးသပ်းလႅင်း တီႈဢၼ်ၵႂၢင်ႈမၼ်း။ ၵပ်းၵၢႆႇလူၺ်ႈၼႂ်းၵၢၼ်ၵျၢင်ႉတိုဝ်းၵမ်ႁဝ်း လွၼ်ႉလွၼ်ႉၵူၺ်းၼင်ႇၵဝ်ႇ။ မၼ်းပဵၼ်တီႈ ၶိူင်ႈမိုဝ်းၼၼ်ႉၵေႃႈ ႁဝ်းဝႃႈ ၶိူင်ႈမိုဝ်းတႃႇတေႁဵတ်းႁႂ်ႈႁဝ်း ဝိၼ်ၶဝ်ႈ ဝဵင်းၶမ်းမႁႃႇၼိရပၢၼ်ႇ။ ၼႂ်းပႃႇလိၼၼ်ႉၵေႃႈ ပေႃးဝႃႈဝႆႉဝႃႈ ၽူဝ်းထိပၵ်ႉၶိယ 37 ၼႆႉ ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ။ ၵေႃႈၼႂ်းတွၼ်ႈႁူဝ်တီးမၼ်းၼၼ်ႉ ပဵၼ်ႁိုဝ်ၼႆ ပေႃးဢဝ်ပႃႇလိဝႃႈၼႆ ဢိတ်ႉထိပႃႇတ ဢမ်ႇၼၼ် ႁွင်ႉဝႃႈ ဝၢတ်ႈသီႇထႄႇၼႆႉ ပေႃးဢဝ်တီႈပွင်ႇမၼ်းဝႃႈ တၢင်းၶတ်းၸႂ်ၸိၵ်းၸွမ် ဢမ်ႇၼၼ်ၵေႃႈ ပဵၼ်တၢင်းၶတ်းၸႂ်တႃႇႁႂ်ႈၵၢၼ် တီႈဢၼ်ႁဝ်းႁဵတ်းယူႇၼၼ်ႉ ယဝ်ႉတူဝ်ႈၵႂႃႇ။ မၼ်းတေပဵၼ်ထမ်ႇမပိုၼ်ႉထၢၼ် တႃႇယၼ်ၶိုၼ်ႈၵႂႃႇတၢင်းၼႃႈ ႁႂ်ႈလႆႈယဝ်ႉ ၼႂ်းသဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇၼၼ်ႉ။ ၼႂ်းပႃႇလိၸဝ်ႈတႄႉၵေႃႈဝႃႈ သၼ်ႇတိတ်ႉထိပႃႇတ သၼ်ႇတိတ်ႉထိၼႆႉ တၢင်းၶႂ်ႈလႆႈထိုင်ၸိၵ်းထိုင်ၸွမ်ယဝ်ႉတူဝ်ႈ။ ပႃႇတၼႆႉ ပဵၼ်တိၼ်တီႈဢၼ်ယဵပ်ႇယၢင်ႈပႆၸူးၼႆႉ ၸိၵ်းၸွမ်ဢပႄႇသီႇၽုမ်ႇမိၼၼ်ႉၼႆႉ ပဵၼ်ၵူၼ်းဝႃႈ၊ ၸိၵ်းၸွမ်ၵူၼ်းၼၼ်ႉ ပဵၼ်ၽီၼႆႉ၊ ၸိၵ်းၸွမ်ၽီၼၼ်ႉ သမ်ႉပဵၼ်သၢင်၊ ၸိၵ်းၸွမ်သၢင် သမ်ႉပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ မၼ်းပဵၼ်ၸိၵ်းၸွမ် တီႈဢၼ်ယဝ်ႉတူဝ်ႈ တီႈဢၼ်လႆႈတၢႆလႆႈၵိူတ်ႇထႅင်ႈၼၼ်ႉၼႃႇ။ ၼႆႉ ပေႃးႁႂ်ႈမၼ်းပဵၼ်ႁူဝ်ၶေႃႈယေႃႈတႄႉတႄႉၼႆႉၵေႃႈ ႁွင်ႉဝႃႈ သၼ်ႇတ။ သၼ်ႇတၼႆႉ ပွင်ႇဝႃႈ ၶႂ်ႈလႆႈ၊ ၶႂ်ႈလႆႈသင်ၼႆ ပေႃးဢဝ်ၼႂ်းၽူဝ်းထိပၵ်ႉၶိယ 37 ဝႃႈ ၶႂ်ႈလႆႈၼိပ်ႉပၢၼ်ႇ။ ဢထိပတိ ၸိၵ်းၸွမ် ပႃႇတ ပဵၼ်တိၼ်ယဵပ်ႇယၢင်ႈ ပႆၸူးၼိပ်ႉပၢၼ်ႇ။ ဢၼ်ၼႆႉ ပေႃးႁဝ်းဝႃႈ ၼႂ်းႁူဝ်ငဝ်ႈ ၼႂ်းသၼ်ႇတတူဝ်ၼႆႉၼႆႉ ႁဝ်းဝႃႈ ပေႃးသပ်းလႅင်းတီႈၵႂၢင်ႈမၼ်းၼႆၵေႃႈ တေလႆႈဝႃႈႁိုဝ်လႃႇ။ မိူၼ်ၼင်ႇၵူၼ်းႁဝ်းၵူႈၵေႃႉၵေႃႉၼႆၵေႃႈ ပေႃးဝႃႈၽူႈလီၵူၼ်းမျၢတ်ႈပိူၼ်ႈၵေႃႈ ႁဝ်းဝႃႈ ဢၼ်မဵဝ်းဝႃႈ ၵူၼ်းဢမ်ႇၶႂ်ႈလႆႈ ၵူၼ်းမိူၵ်ႈၵူၼ်းလိူင်ႇတႄႉၵေႃႈ ဢၼ်ၼၼ်ႉၼႆႉ ဢဝ်ဝႆႉယႃႇၵွၼ်ႇ။ ႁဝ်းဝႃႈလွင်ႈဢၼ်ၶႂ်ႈလႆႈ ပေႃးၶႂ်ႈလႆႈၵေႃႈ တေလႆႈႁူႉလွင်ႈတၢင်းမၼ်း တေလႆႈႁဵတ်းႁိုဝ်လႄႈ တေလႆႈ ဢၼ်ၼႆႉမၼ်းလမ်ႇလွင်ႈၼင်ႇၵဝ်ႇ။ ႁဝ်းႁူႉယူႇၶႂ်ႈလႆႈၼႆႁမ်ႉ ၵုမ်ႇၵႃႈၶေႃယွၼ်းယူႇဢဝ်တႄႉၵေႃႈ ဢမ်ႇလႆႈၼင်ႇၵဝ်ႇ။ တေလႆႈႁဵတ်းလွင်ႈမၼ်းၸွမ်း ၵၢၼ်တႃႇတီႈႁဝ်းၵိူတ်ႇမႃးပဵၼ်ၵူၼ်းၼၼ်ႉ လႄႈသင် ႁဝ်းဝႃႈ ဢၼ်တၢမ်ႇသုတ်းၼၼ်ႉ ဢပႄႇသီႇၽုမ်ႇမိၼၼ်ႉ ၵွပ်ႈပိူဝ်ႈဝႃႈ ႁဵတ်းဢၵုသူဝ်ႇၵၢၼ်မိူၵ်ႈ ၵၢၼ်ဢမ်ႇလီ ၵူႈၸိူဝ်ႉၵူႈလွင်ႈ ႁဝ်းဝႃႈ ဢဝ်ပိုၼ်ႉထၢၼ်ၶွင်သီႇလ ပဵၼ်ငဝ်ႈဝႆႉၵွၼ်ႇ။ ၶႃႈတူဝ်ၸႂ်ပိူၼ်ႈတၢႆလႄႈသင် လၵ်ႉဢဝ်ၶူဝ်းၶွင်ပိူၼ်ႈလႄႈသင် ၵူတ်ႉၽူဝ်ၵူတ်ႉမေးပိူၼ်ႈလႄႈသင် ပႅတ်ႉလႅၼ်ပိူၼ်ႈလႄႈသင် တၢပ်ႈမဝ်းလဝ်ႈယႃႈ ၵႃႉၶၢႆၶွင်ၽိတ်း ၸိူဝ်းၼၼ်ႉလႄႈသင် ဢၼ်ၼႆႉမၼ်းတေဢွၼ်ၵႂႃႇၸူး ဢပႄႇသီႇၽုမ်ႇမိ။ ၵမ်းၼႆႉ ၸိၵ်းၸွမ်မၼ်း ယူႇၼိူဝ်ဢပႄႇသီႇၽုမ်ႇမိၼၼ်ႉ ပဵၼ်သင်ၼႆ ပဵၼ်ၵူၼ်း။ ၵူၺ်းၵႃႈ တႃႇဢၼ်တေၵိူတ်ႇပဵၼ်ၵူၼ်းၼၼ်ႉၼႆႉ တေလႆႈႁဵတ်းႁိုဝ်လႄႈ ၵိူတ်ႇပဵၼ်ၵူၼ်းလႆႈ။ တႃႇတေၵိူတ်ႇမႃးပဵၼ်ၵူၼ်းၼၼ်ႉ တေလႆႈမီးသိၼ်သီႇလႁႃႈသဵၼ်ႈ တဵမ်တဵမ် တေဢမ်ႇလႆႈၶႃႈတူဝ်ၸႂ်ပိူၼ်ႈတၢႆ တေဢမ်ႇလႆႈလၵ်ႉၶူဝ်းၶွင်ပိူၼ်ႈ တေဢမ်ႇလႆႈၵူတ်ႉၽူဝ်ၵူတ်ႉမေးပိူၼ်ႈ တေဢမ်ႇလႆႈလၢတ်ႈၵႂၢမ်းပဝ်ႇၵႂၢမ်းၽၢင်း တေဢမ်ႇလႆႈၵိၼ်လဝ်ႈၵိၼ်ယႃႈ ဢၼ်ၼႆႉ မၼ်းၸင်ႇတေၵိူတ်ႇပဵၼ်ၵူၼ်းဝႃႈ။ တႃႇတေပဵၼ်ၵူၼ်းၼၼ်ႉ တေလႆႈမီးသိၼ်သီႇလႁႃႈသဵၼ်ႈ တဵမ်ယဝ်ႉၼႆ ၸင်ႇတေၵိူတ်ႇမႃးပဵၼ်ၵူၼ်း။ ပေႃးႁဝ်းလႆႈမီးတႃႇၼဝႆႉ တၢင်းလင်ပူၼ်ႉမႃးၼၼ်ႉၼႆသင် တႃႇၼတီႈႁဝ်းလႆႈလူႇဝႆႉ သတ်ႉတဝႃႇ တင်းမူတ်းတင်းသဵင်ႈ လူႇပဵၼ်ပၢၵ်ႇၼႆသေတႃႉၼႆၵေႃႈ ယင်းဢမ်ႇတၼ်း ဢၼ်ႁဝ်းယုၵ်ႉလူႇပၼ်ၵူၼ်း တီႈဢၼ်ၽိတ်းသိၼ်ၼိုင်ႈၵေႃႉဝႃႈ။ ၵမ်းၼႆႉ လူႇပၼ်ၵူၼ်းဢၼ်ၽိတ်းသိၼ်ၼိုင်ႈၵေႃႉၼႆႉ သမ်ႉၶိုတ်းတီႈဢၼ်ႁဝ်းလူႇၵူၼ်းဢၼ်တီႈမီးသိၼ်ၼိုင်ႈၵေႃႉ။ ၵမ်းၼႆႉ ႁဝ်းလူႇၵူၼ်းဢၼ်တီႈမီးသိၼ် ႁဝ်းဝႃႈသိၼ်ႁႃႈၼႆႉ ၼိုင်ႈၵေႃႉၼႆႉ ဢမ်ႇၶိုတ်းဢၼ်တီႈႁဝ်းလူႇပၼ်ၵူၼ်းဢၼ်တီႈမီးသိၼ်ပႅတ်ႇယူႇ ၼိုင်ႈၵေႃႉဝႃႈ။ ႁဝ်းလူႇပၼ်ၵူၼ်းဢၼ်တီႈမီးသိၼ်ပႅတ်ႇယူႇ 100 ၵေႃႉ 1000 ၵေႃႉၼႆၵေႃႈ ဢမ်ႇၶိုတ်းတီႈဢၼ်ႁဝ်းလူႇၵူၼ်းတီႈဢၼ်မီးသိၼ် 10 ၼၼ်ႉ လႄႈ သိၼ် 108 သိၼ်ၸဝ်ႈသၢင်ႇၼၼ်ႉ။ ၵမ်းၼႆႉ ပေႃးႁဝ်းလူႇသိၼ်ဢၼ်ၼၼ်ႉ 100 ၵေႃႉ 1000 ၵေႃႉၼႆၵေႃႈ ဢမ်ႇၶိုတ်း ၵူၼ်းတီႈဢၼ်မီးသိၼ် 227 လႄႈ 300 ပၢႆ ဢၼ်တီႈပဵၼ်ၽိၵ်ႉၶု ၽိၵ်ႉၶုၼီႇၼၼ်ႉ။ ၵမ်းၼႆႉ ႁဝ်းလူႇၵူၼ်းမီးသိၼ် ဢၼ်တင်းပိုၵ်းတင်းမူတ်းၼၼ်ႉသေတႃႉၼႆၵေႃႈ ဢမ်ႇလူႇ ဢမ်ႇၶိုတ်းဢၼ်လူႇတီႈဢၼ်ၶဝ်ၵျၢင်ႉတိုဝ်းၵမ် တႃႇတေပဵၼ်သၢင်ၼၼ်ႉ တႃႇတေပဵၼ်ရူႇပ ဢရူႇပၼၼ်ႉ တေလႆႈၸၢၼ်ႇသမႃႇပတ်ႉၼၼ်ႉ။ လူႇဢၼ်ၼၼ်ႉ တၢၼ်ႇလႂ်သေတႃႉၼႆၵေႃႈ လူႇပဵၼ်ႁဵင်ပဵၼ်မိုၼ်ႇသေတႃႉၼႆၵေႃႈ မၼ်းၶိုတ်းဢၼ်လူႇပၼ်သေႃးတႃႇပၢၼ်ႇ လူႇပၼ်သေႃးတႃႇပၢၼ်ႇယူႇ 100 ၵေႃႉ 1000 ၵေႃႉၵေႃႈ ဢမ်ႇၶိုတ်းလူႇပၼ်သၵိတႃႇၵၢမ်ႇ၊ လူႇပၼ်သၵိတႃႇၵၢမ်ႇ 100 ၵေႃႉ 1000 ၵေႃႉၼႆၵေႃႈ ဢမ်ႇၶိုတ်းလူႇဢၼ်ဢၼႃႇၵၢမ်ႇဝႃႈ၊ လူႇဢၼႃႇၵၢမ်ႇယူႇ 100 ၵေႃႉ 1000 ၵေႃႉၼႆၵေႃႈ ဢမ်ႇၶိုတ်းရႁၼ်းတႃႇဝႃႈ၊ လူႇရႁၼ်းတႃႇယူႇ 100 ၵေႃႉ 1000 ၵေႃႉၼႆၵေႃႈ ဢမ်ႇၶိုတ်းဢၼ်လူႇပၼ်ပၸ်ႉၸေႇၵပုတ်ႉထႃႇဝႃႈ၊ လူႇပၸ်ႉၸေႇၵပုတ်ႉထႃႇ 100 ၵေႃႉ 1000 ၵေႃႉၼႆၵေႃႈ ဢမ်ႇၶိုတ်းဢၼ်ႁဝ်းလူႇၽြႃးပဵၼ်ၸဝ်ႈဝႃႈ။ လူႇၽြႃးပဵၼ်ၸဝ်ႈယူႇ လၢႆပၢၵ်ႇလၢႆႁဵင်ၵေႃႈ ဢမ်ႇၶိုတ်းဢၼ်တီႈၽြႃးပဵၼ်ၸဝ်ႈ ၵဝ်ႉငဝ်ႈလႄႈ ဢွၼ်ႁူဝ် မႁႃႇသႃႇဝၵ ဢၵ်ႉၵရသႃႇဝၵ ရႁၼ်းတႃႇ တင်းမူတ်းတင်းသဵင်ႈၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ တဵမ်ၸၼ်ႉတဵမ်ၸွမ်မၼ်းၵႃႈ ဢၼ်တီႈဝႃႈ ႁဵတ်းသင်ၵိူတ်ႇမႃးပဵၼ်ၵူၼ်းၼႆႉၸႂ်ႈယူႇ ၵူၺ်းၵႃႈ ပၢႆးမၢၵ်ႈမီး ပၢႆးႁၢင်ႈလီ ဢမ်ႇမိူၼ်ၵၼ်။ မၢင်ၵေႃႉၵေႃႈၽၢၼ် မၢင်ၵေႃႉၵေႃႈမီး မၢင်ၵေႃႉၵေႃႈပဵၼ်ၶုၼ် မၢင်ၵေႃႉၵေႃႈမီးဢႃႇၼႃႇဢမ်ႇၼၢတ်ႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ ၽွၼ်းလီ ၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ ႁဵတ်ႇႁၢၵ်ႈငဝ်ႈဢၵျွင်းၵုသူဝ်ႇၼင်ႇၵဝ်ႇ ၵေႃႈၸင်ႇတေလႆႈမႃးၼၼ်ႉ။ ဢၼ်ၼႆႉ တႃႇတေၵိူတ်ႇပဵၼ်ၵူၼ်းၼၼ်ႉ တေလႆႈမီးသိၼ်သီႇလ လူၺ်ႈၵၢၼ်ၸႃႇၵ ၵၢၼ်တႃႇၼ လွင်ႈယူႇလွင်ႈမီးလွင်ႈသင်ၼၼ်ႉ မၼ်းၵေႃႈၵပ်းၵၢႆႇလူၺ်ႈၵၢၼ်တီႈႁဝ်း လႆႈယၢမ်ႈလူႇယၢမ်ႈတၢၼ်းပၼ်ပိူၼ်ႈမႃးလႄႈ မၼ်းၵေႃႈပိူင်ႈၵၼ် လွင်ႈၵၢၼ်ၸၼ်ႉထၢၼ်ႈႁဝ်း မၼ်းၵေႃႈတေဢမ်ႇမိူၼ်ၵၼ် လွင်ႈပၢႆးႁၢင်ႈၵေႃႈတေဢမ်ႇမိူၼ်ၵၼ်။ ၵေႃႈၼႆ ပေႃးတႃႇတေပဵၼ်ၽီလူးၼႆ တႃႇတေပဵၼ်ၽီၼၼ်ႉၼႆၵေႃႈ တေလႆႈၵႆႉၵႆႉ ၵမ်သိၼ်ယူႇၼင်ႇၵဝ်ႇ မီးသိၼ်ယူႇၼင်ႇၵဝ်ႇ တေလႆႈၵႆႉၵႆႉၼွၼ်း သိၼ်ဢုပူဝ်ႇသထ ဢဝ်သိၼ်ပႅတ်ႇ ပေႃးဢဝ်သိၼ်ပႅတ်ႇယဝ်ႉၵေႃႈ တိုၼ်းမီးလူၺ်ႈတႃႇၼ လူႇဢၼ်တီႈၵူၼ်းထုၵ်ႇလီလူႇလီတၢၼ်း လူႇၵူၼ်းတီႈဢၼ်ပဵၼ်ၽွၼ်းလီတႃႇ ၵျၢင်ႉတိုဝ်းၵမ် လွင်ႈပဵၼ်သၢင် ရူႇပ ဢရူႇပလႄႈသင် လွင်ႈၵျၢင်ႉပဵၼ်ၵမ် ပုၼ်ႈတႃႇတေပဵၼ်ဢရိယႃႇၼၼ်ႉလႄႈသင် ၼႆႉၵေႃႈ ၵႂႃႇၶိုၼ်ႈပဵၼ်ၶုၼ်ၽီၶဝ် ပဵၼ်ၼၢင်းၽီၶဝ်။ ၵေႃႈၼႆ ပုၼ်ႈတႃႇတေ ၵျၢင်ႉပဵၼ်ၵူၼ်း ၸွင်ႇတေဝႃႈ ဝႃႈမႃးမိူဝ်ႈၸဝ်ႉၼၼ်ႉ ဢၼ်ၸိၵ်းၸွမ် ဢပႄႇသီႇၽုမ်ႇမိၼႆႉ ပဵၼ်ၵူၼ်း၊ ဢၼ်ၸိၵ်းၸွမ်ၵူၼ်းၼၼ်ႉ ပဵၼ်ၽီ။ ၼင်ႇႁိုဝ်တေပဵၼ်ၽီၼႆၵေႃႈ ဝႃႈၵႂႃႇယဝ်ႉ။ ၸိၵ်းၸွမ်ၽီၼၼ်ႉ သမ်ႉပဵၼ်သၢင်။ ၼင်ႇႁိုဝ်သမ်ႉတေလႆႈပဵၼ်သၢင် ရူႇပ ဢရူႇပၼႆႉ တေလႆႈၵျၢင်ႉသမထ ၼႂ်းသမထ 40 ဢၼုသတိ ၸိူဝ်းၼႆႉ မီးယူႇတင်းမူတ်း 40 ၼၼ်ႉ ဢႃႇၼႃႇပႃႇၼသတိ ပဵၼ်ငဝ်ႈမၼ်းသဵင်ႈသဵင်ႈ။ တႃႇတေပဵၼ်သၢင် ရူႇပ ဢရူႇပၼႆႉ မီးသၼ်ႇတ ႁင်းၽႂ်ႁင်းမၼ်းယူႇၼင်ႇၵဝ်ႇဢႃႈ။ ၵၢၼ်ဢဵၼ်းဢၢၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉ ၵွပ်ႈပိူဝ်ႈဝႃႈ ထၢင်ႇဝႃႈ ပေႃးႁဝ်းမီးသိၼ် ႁဝ်းမီးလွင်ႈတႃႇၼ ယိုၼ်ႈပၼ်လူႇၼႆၵေႃႈ ႁဝ်းၵေႃႈၶိုၼ်းတေလႆႈၵိူတ်ႇပဵၼ်ၵူၼ်းလီၽီလီ ႁဝ်းၵေႃႈၸင်ႇတေလူႇ။ ပေႃးသိၼ်ဢၼ်တေပဵၼ်သိၼ်ပႅတ်ႇတႄႉၵေႃႈ မၼ်းပွႆႇၽၢတ်ႇမူတ်းမူတ်း မီးလုၵ်ႈမီးၽူဝ် မၼ်းၵေႃႈၶိုၼ်ႈၸၼ်ႉသုင်ဢိတ်းၼိုင်ႈ ပဵၼ်ၽီ။ ပေႃးပဵၼ်သိၼ်ထမ်ႇမတႃႇ သိၼ်ႁႃႈသဵၼ်ႈၵူၺ်းတႄႉၼႆၵေႃႈ မၼ်းၵေႃႈၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၵူၺ်းၼင်ႇၵဝ်ႇ။ ၼၼ်ႉၼႃႇ ဢၼ်မၼ်းၸိၵ်းၸွမ်လိူဝ်ၵူၼ်းၵေႃႈပဵၼ်ၽီ၊ ၸိၵ်းၸွမ်လိူဝ်ၽီၼၼ်ႉၵေႃႈပဵၼ်သၢင်၊ ၸိၵ်းၸွမ်ၶႅမ်ႉလိူဝ်သၢင် တင်းမူတ်းတင်းသဵင်ႈၼၼ်ႉၼႆႉၵေႃႈ ပဵၼ်ဢရိယႃႇ ပဵၼ်သေႃးတႃႇပၼ်ႇ။ ႁဝ်းဝႃႈတင်ႈတႄႇသေႃးတႃႇပၼ်ႇ ႁဝ်းဝႃႈၼိပ်ႉပၢၼ်ႇၼၼ်ႉၼႃႇ၊ ၸိၵ်းၸွမ်သၢင်တင်းမူတ်းတင်းသဵင်ႈၼႆႉ ပဵၼ်ၼိပ်ႉပၢၼ်ႇ။ ပဵၼ်ဢရႁတ်ႉတၽူဝ်ႇ။ ၵူၺ်းၵႃႈ ဢွၼ်တေထိုင်ဢရႁတ်ႉတၽူဝ်ႇၼႆႉ မၼ်းၵေႃႈမီးသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၸႂ်ဢရႁတ်ႉတၽူဝ်ႇၼႆႉ မိူၼ်ၵၼ်သဵင်ႈသဵင်ႈ။ ဢၼ်ၼႆႉ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းပဵၼ်ၸိၵ်းၸွမ်ယွတ်ႈပိူၼ်ႈသဵင်ႈသဵင်ႈ။ ၼႆႉႁွင်ႉဝႃႈမီးသၼ်ႇတႃႉ။ မိူၼ်ၼင်ႇႁဝ်းလႆႈမႃးၵျၢင်ႉတိုဝ်းၵမ်ၼၼ်ႉၼႆၵေႃႈ ယုမ်ႇယမ်ဝႃႈ ႁဝ်းၵေႃႈၶႂ်ႈပူၼ်ႉတုၵ်ႉၶၶၢၼ်ၸႂ်၊ ႁဝ်းၵေႃႈဢမ်ႇၶႂ်ႈဝႃႈပဵၼ်ၵူၼ်းပဵၼ်ၽီပဵၼ်သင်ၼင်ႇၵဝ်ႇ။ ပေႃးတေဢဝ်ၵူၼ်းပုတ်ႉထသႃႇသၼႃႇဝႃႈတႄႉၼႆၵေႃႈ ၶႂ်ႈၵႂႃႇၼိပ်ႉပၢၼ်ႇပိူင်လဵဝ်ဢႃႈ။ ၼႆၵေႃႈပွင်ႇဝႃႈ ဢၼ်ၶႂ်ႈၵႂႃႇၼၼ်ႉၼႆၵေႃႈ ပဵၼ်သၼ်ႇတႃႉ။ မီးတၢင်းယိူင်းဢၢၼ်းၶႂ်ႈၵႂႃႇ။ ဢၼ်ပိူၼ်ႈႁဵတ်းၵျၢင်ႉတိုဝ်းၵမ်ယူႇၼႂ်းထိူၼ်ႇၼႂ်းပႃႇ ပဵၼ်ယသေႉ လၢႆးၵျၢင်ႉတိုဝ်းၵမ်ၶဝ်ၼၼ်ႉ မၢင်ပွၵ်ႈၼင်ႈပဵၼ်လိူၼ် 2 လိူၼ် 3 လိူၼ် ၸုမ်ပူၵ်ႇပေႃးထူမ်ႈႁူဝ်ၵေႃႈ ဢမ်ႇပဵၼ်သင် ဢမ်ႇတၢႆ။ ဢၼ်တီႈၶဝ်ၵျၢင်ႉတိုဝ်းၵမ် ၶဝ်ၵေႃႈႁူႉလီလီဝႃႈ ၶဝ်တေလႆႈၵႂႃႇပဵၼ်သင် ရူႇပ ဢရူႇပ။ ဢၼ်လၢႆးၵျၢင်ႉတိုဝ်းၵမ်ပဵၼ်ၽီၼၼ်ႉၵေႃႈ ၶဝ်ၵေႃႈႁူႉလွင်ႈမၼ်းၼႆလႄႈ ၸင်ႇတေၵျၢင်ႉတႃႇတေပဵၼ်ၽီ ယိူင်းဢၢၼ်းတႃႇတေပဵၼ်ၶုၼ်ၽီ တင်ႈတႄႇၶုၼ်ၽီ တင်ႈတႄႇၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် တေႃႇထိုင်ၸၼ်ႉႁူၵ်း ၵေႃႈၸင်ႇတေႁဵတ်းလွင်ႈၵၢၼ်လီၵုသူဝ်ႇ ၵွပ်ႈပိူဝ်ႈဝႃႈမီးသၼ်ႇတႃႉ မီးပၢႆးတၢင်းယိူင်းဢၢၼ်းၵႂၢမ်းၶႂ်ႈပဵၼ်ယူႇၼင်ႇၵဝ်ႇ။ ပေႃးႁဝ်းၵူၼ်းႁဝ်းၼႆႉ ပေႃးမၼ်းမီးသၼ်ႇတႃႉ မီးတၢင်းယိူင်းဢၢၼ်းၼႆတႄႉၵေႃႈ မၼ်းၵေႃႈဢမ်ႇႁဵတ်းႁႂ်ႈႁဝ်းဢွၵ်ႇလွတ်ႈပူၼ်ႉၼႂ်းၶွၵ်ႈတၢႆၶွၵ်ႈၵိူတ်ႇၼင်ႇၵဝ်ႇ။ ႁဵတ်းၵၢၼ်ဢၵုသူဝ်ႇၼၼ်ႉၼႆၵေႃႈ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးမႃးဢဝ်ၶဝ်ႈၸႂ်ဝူၼ်ႉတူၺ်းလီလီၼႆ ပေႃးႁဝ်းႁႅမ်ပိူၼ်ႈ ပိူၼ်ႈႁႅမ်ႁဝ်း၊ ႁဝ်းႁႅမ်ပိူၼ်ႈၵေႃႈ ပိူၼ်ႈဢမ်ႇၸိူၵ်ႈ၊ ပိူၼ်ႈႁႅမ်ႁဝ်းၵေႃႈ ဢမ်ႇၸိူၵ်ႈၼင်ႇၵဝ်ႇ။ ႁဝ်းလၵ်ႉပိူၼ်ႈ ပိူၼ်ႈလၵ်ႉႁဝ်း ႁဝ်းၵေႃႈဢမ်ႇၸိူၵ်ႈၼင်ႇၵဝ်ႇ။ ပိူၼ်ႈၵူတ်ႉၵဝ်းၽူဝ်ၵဝ်းမေးႁဝ်း ႁဝ်းၸင်ႇၵႂႃႇၵူတ်ႉၵဝ်းၽူဝ်ၵဝ်းမေးပိူၼ်ႈၵေႃႈ ပိူၼ်ႈဢမ်ႇၸိူၵ်ႈၼင်ႇၵဝ်ႇ၊ ႁဝ်းၵေႃႈဢမ်ႇၸိူၵ်ႈ ပိူၼ်ႈၵေႃႈဢမ်ႇၸိူၵ်ႈ။ ပိူၼ်ႈပႅတ်ႉပိူၼ်ႈလႅၼ်ႁဝ်းၼႆၵေႃႈ ႁဝ်းၵႂႃႇပႅတ်ႉၵႂႃႇလႅၼ်ႁဝ်းၼႆၵေႃႈ ပိူၼ်ႈၼႆၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈ။ လွင်ႈၶွင်ၵိၼ်ၶွင်မဝ်းၶွင်သင်ၼၼ်ႉၼင်ႇၵဝ်ႇ။ ပေႃးမႃးပဵၼ်လုၵ်ႈပဵၼ်လၢင်းႁဝ်း မႃးပဵၼ်ၵူၼ်းႁိူၼ်းႁဝ်းၵေႃႈ ႁဝ်းၵေႃႈဢမ်ႇၸိူၵ်ႈၼင်ႇၵဝ်ႇ။ ၼႆႉ ပေႃးႁဝ်းႁဵတ်းၵႂႃႇၼႆၵေႃႈ သမ်ႉၵႂႃႇပဵၼ်ပိူၼ်ႈ ပိူၼ်ႈၵေႃႈသမ်ႉဢမ်ႇၸိူၵ်ႈၼင်ႇၵဝ်ႇ။ ၼႆႉ ပေႃးတေဢဝ်လွင်ႈပၢႆးၽဵင်ႇပဵင်းၵၼ်မႃးတႅၵ်ႈတူၺ်းၼႆ ဢၼ်လႂ်ဢၼ်ၶွင်ဝႃႈဢမ်ႇလီၼႆ ၽႂ်ၵေႃႈဢမ်ႇၸိူၵ်ႈၼင်ႇၵဝ်ႇ။ ၵူၺ်းၵႃႈ ႁူႉယူႇသမ်ႉႁဵတ်းယူႇ မၼ်းတေၵႂႃႇလွင်ႈတၢင်းၸႃႉတႄႉၼႆၵေႃႈ ၵွပ်ႈပိူဝ်ႈဝႃႈပဵၼ်သၼ်ႇတႃႉၼင်ႇၵဝ်ႇ။ ပၢႆးၶႂ်ႈလႆႈလွင်ႈတုၵ်ႉၵတိ တုၵ်ႉၵတိပုင်ႇ ဢပႄႇသီႇၽုမ်ႇမိ၊ သုၵတိပုင်ႇၵေႃႈ မိူင်းၶူင်းၵၢင် မိူင်းၽီႁူၵ်းၶူင်း။ ယဝ်ႉၵေႃႈ ဢုပဵၵ်ႉၶႃႇပုင်ႇ ဢၼ်ၼႆႉၵေႃႈ ပဵၼ်မိူင်းသၢင် ရူႇပ ဢရူႇပ။ ဢၼ်ၼႆႉၵေႃႈ ပိူဝ်ႈဝႃႈမီးသၼ်ႇတႃႉၼင်ႇၵဝ်ႇ။ ၵူၺ်းၵႃႈ တႃႇတေပဵၼ်ဢရိယႃႇၼႆၵေႃႈ တႃႇတေၶဝ်ႈၼိပ်ႉပၢၼ်ႇၼႆၵေႃႈ ႁဝ်းၵေႃႈႁဵတ်းၵၼ်ယူႇၵူႈဝၼ်း ယၢင်ႈတိၼ်ၵႂႃႇ။ ဢၼ်ဝႃႈယၢင်ႈတိၼ်ၼႆႉ ဢမ်ႇၸႂ်ႈယၢင်ႈၵႂႃႇယၢင်ႈမႃးၼင်ႇၵဝ်ႇၼႃႇ။ လၢႆးၵျၢင်ႉတိုဝ်းၵမ်ႁဝ်း ၼႂ်းၶၼ်ႇထႃႇႁႃႈပိူင် တူဝ်ႁဝ်း ၸႂ်ႁဝ်း ဝေႇတၼႃႇ ဢီႈသင်ၸိူဝ်းၼႆႉ ယိူင်းၸူးတႃႇတေၵႂႃႇတၢင်းၼႃႈ ၵွပ်ႈပိူဝ်ႈမီးသၼ်ႇတႃႉ ပၢႆးယုမ်ႇယမ်ဝႃႈ မီးတၢင်းၶႂ်ႈလႆႈ မီးပၢႆးၶႂ်ႈလႆႈၼႆႉ မၼ်းၸင်ႇတေႁဵတ်းၵၢၼ်မၼ်းၼၼ်ႉၼႃႇ။ ဢၼ်ၼႆႉ ပေႃးဝႃႈသပ်းလႅင်းတီႈၵႂၢင်ႈမၼ်း ၵမ်းၼႆႉ သွင်မႃးၼႆႉ ဝီႇရိယထိပတ ဝီႇရိယ ဝီႇရိယဝႃႈၼၼ်ႉ တၢင်းၶတ်းၸႂ်ထိုင်ၸိၵ်းၸွမ်။ ထႅင်ႈပိူင်ၼိုင်ႈသမ်ႉ ႁွင်ႉဝႃႈ တၢင်းၶတ်းၸႂ်ၸိၵ်းၸွမ် တီႈဢၼ်ယဝ်ႉတူဝ်ႈ။ ပႃႇတႃႉၼႆႉ တိၼ်ယဵပ်ႇယၢင်ႈပႆၸူး တၢင်းၶတ်းၸႂ်ထိုင်တီႈၸိၵ်းၸွမ် တီႈယဝ်ႉတူဝ်ႈ။ ပွင်ႇဝႃႈ ယဵပ်ႇယၢင်ႈပႆၸူးၼႆႉ တၢင်းတီႈယဵပ်ႇယၢင်ႈပႆၸူးၼၼ်ႉ ပဵၼ်ႁိုဝ်ၼႆ တၢင်းၶတ်းၸႂ်ထိုင်ၸိၵ်းၸွမ် ဢၼ်ဝႃႈၼၼ်ႉ မၼ်းမီးယူႇသီႇၼၼ်ႉ မီးယူႇသီႇပိူင်။ ၼိုင်ႈၼႆႉ လိူတ်ႈၵဝ်ၶႂ်ႈႁႅင်ႈႁႅင်ႈၼႆႉ ၵႃႈဢမ်ႇလႆႈၼိပ်ႉပၢၼ်ႇ တိုၼ်းဢမ်ႇႁူၼ်လင်ၼႆဝႃႈ။ ဢၼ်ၼႆႉၼိုင်ႈ။ သွင်မႃးၼႆႉ ၼိူဝ်ႉၵဝ်ၶႂ်ႈသဵင်ႈသဵင်ႈၼႆႉ ၵႃႈဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇႁူၼ်လင်။ သၢမ်မႃးၼႆႉ လုပ်ႇၵဝ်ၶႂ်ႈႁၵ်းႁၵ်း ၵႃႈဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇႁူၼ်လင်။ သီႇ ဢဵၼ်ၵဝ်ၶႂ်ႈၶၢတ်ႇၶၢတ်ႇ ၵႃႈဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇႁူၼ်လင်။ ၼႂ်းသီႇပိူင်ၼႆႉ ႁွင်ႉဝႃႈ တၢင်းၶတ်းၸႂ်ထိုင်ၸိၵ်းၸွမ် တီႈယဝ်ႉတူဝ်ႈ။ ဢၼ်တီႈယဝ်ႉတူဝ်ႈ ပဵၼ်သင်လႃႇ၊ မၼ်းၵေႃႈပဵၼ်ၼိပ်ႉပၢၼ်ႇၼၼ်ႉ။ ၼႆႉႁွင်ႉဝႃႈ ဝီႇရိယ ပႃႇတႃႉ တၢင်းၶတ်းၸႂ်။ မိူၼ်ၼင်ႇႁဝ်းမႃးၵျၢင်ႉတိုဝ်းၵမ်ဝႃႈ ဢီႈသင်မၼ်းပေႃႇၵိူတ်ႇၶိုၼ်ႈမႃး ၼႂ်းၼိူဝ်ႉၼႂ်းတူဝ်ႁဝ်းၼႆႉ ဢၼ်ၼႆႉႁဝ်းဝႃႈ သပ်းလႅင်းတီႈၵႂၢင်ႈမၼ်း။ မိူၼ်ၼင်ႇ လိူတ်ႈၶႂ်ႈႁႅင်ႈၵေႃႈႁႅင်ႈဢႃႈ၊ မၢင်ပွၵ်ႈမၢင်ၽဝ်ႇၼႆႉ ႁဝ်းၵေႃႈထၢင်ႇဝႃႈ လိူတ်ႈလူမ်းႁဝ်းပဵၼ်ၼင်ႇၼႆယဝ်ႉ၊ မၼ်းၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၸဵပ်းၸဵပ်းသႅပ်ႇသႅပ်ႇ တႅင်းတႅင်း ပိူဝ်ႉပိူဝ်ႉ ယဵၼ်းယဵၼ်း ၸိူင်ႉၼႆ ႁဝ်းၵေႃႈၸၢင်ႈၵူဝ်ၵႂႃႇ။ ႁဝ်းတေလႆႈမီးတၢင်းဝီႇရိယ ႁႂ်ႈမၼ်းပေႃးမီးတၢင်းၶတ်းၸႂ် ထိုင်ၸိၵ်းထိုင်ၸွမ် တႃႇတေၵႂႃႇၼိပ်ႉပၢၼ်ႇၼၼ်ႉ တေလႆႈဝႆႉၸႂ် ၸုၼ်ႉဢႃႇယုဢသၢၵ်ႈ သၢႆၸႂ် တူဝ်ၸႂ်ၸဝ်ႈၵဝ်ႇ။ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉဝႃႈ ဢၼ်ၶေႃႈတီႈၼိုင်ႈၼၼ်ႉ လိူတ်ႈၶႂ်ႈႁႅင်ႈၵေႃႈ ပွႆႇမၼ်းႁႅင်ႈ၊ ၵႃႈဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းတိုၼ်းဢမ်ႇႁူၼ်လင်။ မိူၼ်ႁဝ်းယင်းတိုၵ်ႉသူႈတြႃး တိုၵ်ႉႁႃတၢင်းဢွၵ်ႇပူၼ်ႉ တၢင်းတုၵ်ႉၶၶၢၼ်ၸႂ်ယူႇၼၼ်ႉ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းတေဝႃႈ မၼ်းတေထၢင်ႇၵႂႃႇၼၼ်ႉၼႃႇ၊ လိူတ်ႈၵဝ်ဢမ်ႇမၢၼ်ႇယဝ်ႉ၊ လိူတ်ႈၵဝ်လဵင်ႉမၼ်းဢမ်ႇပေႃးယဝ်ႉ၊ ႁဵတ်းသင်တၢင်းၼႂ်းမၼ်းပဵၼ်ဝႆႉမဵဝ်းၼိုင်ႈလႃႇၼႆ ႁဝ်းၵေႃႈၵူဝ်၊ ႁဝ်းၵူဝ်ဝႃႈ သၢႆလိူတ်ႈႁဝ်းၶၢတ်ႇ သၢႆလိူတ်ႈႁဝ်းပုတ်း။ ၼႆႉၸင်ႇလီဝႃႈ ၶေႃႈတီႈၼိုင်ႈၼၼ်ႉ မၼ်းၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇၵႂႃႇ၊ မၼ်းၶႂ်ႈပုတ်းၵေႃႈ ပွႆႇမၼ်းပုတ်းၵႂႃႇ၊ မၼ်းၶႂ်ႈႁႅင်ႈၵေႃႈ ပွႆႇမၼ်းႁႅင်ႈၵႂႃႇဢၢႆႈၵွၼ်ႇ။ လိူတ်ႈၼၼ်ႉ ပွႆႇမၼ်းၼႆလႄႈ မၼ်းတေပဵၼ်ႁိုဝ်ၵေႃႈ ၼႆႉ ၵေႃႈလႄႈ ပေႃးၶေႃႈသွင်မႃးၼႆႉ ၼိူဝ်ႉၵဝ်ၶႂ်ႈသဵင်ႈၵေႃႈ ပွႆႇမၼ်းသဵင်ႈဝႃႈ၊ ၵႃႈဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼႆႉ တိုၼ်းဢမ်ႇႁူၼ်လင်။ မိူၼ်ၼင်ႇႁဝ်းၸဵပ်းၸွမ်းၼိူဝ်ႉၸွမ်းတူဝ် ၵူပ်းၵူပ်းၶိုၼ်ႈၶိုၼ်ႈ ၶၼ်းၶၼ်း ၸိူင်ႉၼႆ၊ ၸဵပ်းတၢင်းၸႂ် ၸဵပ်းတၢင်းၼိူဝ် ၸဵပ်းတိၼ်ဝႃႈ ၸဵပ်းၶႃဝႃႈ ၸိူင်ႉၼႆ။ ဢၼ်တီႈမၼ်းၸဵပ်းၼိူဝ်ႉ ပေႃးၸဵပ်းၵူၼ်ႈၵူၼ်ႈ ၸဵပ်းၼိူဝ်ႉၸဵပ်းတူဝ်ၵႂႃႇသဵင်ႈသဵင်ႈ တီႈဢၼ်ႁဝ်းယၢမ်ႈဝႃႈၼၼ်ႉ မၼ်းၶႂ်ႈသဵင်ႈၵေႃႈ ပွႆႇမၼ်းသဵင်ႈၼႆ။ မၢင်ၽဝ်ႇမၢင်ပွၵ်ႈ ပေႃးမိူၼ်ၼင်ႇ ဢီႈသင်မႃးၵၢပ်ႈဝႆႉ ဢွၵ်ႇပဵၼ်ပွတ်းပဵၼ်ပွတ်းဝႆႉၵေႃႈမီးၼႆ။ မၢင်ပွၵ်ႈ ပေႃးႁဝ်းတိုၵ်ႉသူႈဝေႇတၼႃႇယူႇ မၼ်းၵေႃႈႁဵတ်းႁၢင်ႈသၢင်ႈပွင် ၵပ်းၵၢႆႇလူၺ်ႈၼိူဝ်ႉ ပေႃးၵူၼ်ႈ ၼိူဝ်ႉတိၼ်ၵဝ် ၼိူဝ်ႉၵူၼ်ႈၵဝ် ၼိူဝ်ႉလင်ၵဝ် ၼိူဝ်ႉမိုဝ်း ၼိူဝ်ႉၶႃၵဝ်ၼႆႉ ပေႃးဢူၼ်ႈ ပေႃးဢွၼ်ႇ ပေႃးၵူၼ်ႈ ပေႃးၶိုၼ်ႈၵႂႃႇသဵင်ႈသဵင်ႈ ဢဝ် ႁဵတ်းၸိူင်ႉၼႆ တီႈတႄႉၼႆႉ ၵမ်း မၼ်းတေလူႉလႅဝ်ၵႂႃႇမူတ်းယဝ်ႉ ၼႂ်းၼိူဝ်ႉၵဝ်ၼႆႉ။ ၼင်ႇႁိုဝ်လႄႈ ႁဝ်းတေဢမ်ႇၵူဝ်ၼၼ်ႉၼႆ ၼိူဝ်ႉၶႂ်ႈသဵင်ႈၵေႃႈ ပွႆႇမၼ်းသဵင်ႈဝႃႈ၊ ၵႃႈဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇႁူၼ်လင် ၼႃႇ တေလႆႈဝႆႉၸႂ်ႁတ်းႁတ်းၼင်ႇၼႆ။ ၵမ်းၼႆႉ သၢမ်မႃးၼႆႉ လုၵ်ႈၵဝ်ၶႂ်ႈႁၵ်းၵေႃႈ ႁႂ်ႈမၼ်းႁၵ်းဝႃႈ၊ ပေႃးဝႃႈဢမ်ႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇႁူၼ်လင်ဝႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းမႃးၼင်ႈတြႃးၼႆႉ မၼ်းၸဵပ်းမႃးတီႈၽႃႇတိၼ်ၼႆသင်၊ ႁဝ်းၼင်ႈၶႃၵႆႇၵူဝ်ၼႆႉ မၼ်းၸဵပ်းမႃးတီႈၽႃႇတိၼ် ၸဵပ်းမႃးတီႈႁူဝ်ၶဝ်ႇ ၸိူင်ႉၼႆ၊ တီႈႁဝ်းဝႃႈပဵၼ်လုၵ်ႈပဵၼ်ၶႅင် ၸိူင်ႉၼႆ။ ပေႃးမၼ်းထိုင်တီႈဝႃႈၶႅင်မႃးၼႆႉ မၼ်းထိုင်လုၵ်ႈယဝ်ႉၼႃႇ။ ပေႃးမၼ်းၶႅင်မၼ်းၼၵ်းမႃးၼႆႉ မိူၼ်ၼင်ႇလုၵ်ႈ ယၢမ်ႈလူမ်ႉယၢမ်ႈတၢဝ်ႈယၢမ်ႈသင်မႃးလႄႈ မၼ်းတေႁၵ်းဢႃႈယဝ်ႉ။ ပေႃးၼင်ႈၸိူင်ႉၼႆတႄႉ ၵူဝ်မၼ်းႁၵ်းပႅတ်ႈ တေႃႈၼင်ႇ လုၵ်ႈႁဝ်းၼႆႉ မၼ်းၽွႆႇၼႃႇလူင်ၼႆႉ မၼ်းတေထၢင်ႇၽိတ်းထၢင်ႇပိူင်ႈၵႂႃႇ မူတ်းမူတ်းသဵင်ႈသဵင်ႈဢႃႈ။ ထၢင်ႇဝႃႈ မၼ်းတေႁၵ်း တေပုတ်း တေၶၢတ်ႇၵႂႃႇ။ ၼင်ႇႁိုဝ်လႄႈ ႁဝ်းပေႃးတေၸုၼ်ႉလႆႈၼႆၵေႃႈ ၶႂ်ႈႁၵ်းၵေႃႈ ပွႆႇမၼ်းႁၵ်းဢႃႈ၊ ၵႃႈၸူဝ်ႈၵဝ်ႇဢမ်ႇလႆႈ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇယွမ်းႁူၼ်လင်လႃးလႃးၼႆ။ ဢၼ်ၼႆႉ ပေႃးမၼ်းပေႃႇမႃးၵမ်းလႂ်ၵေႃႈ ႁႂ်ႈႁဝ်းပေႃးႁတ်းႁတ်းၼႆလႄႈ ႁဵတ်းတၢမ်ၵႂႃႇတီႈမၼ်းပေႃႇပဵၼ်ၼၼ်ႉၼႃႇ။ ၵေႃႈၼႆ သီႇမႃးၼႆႉ ဢဵၼ်ၵဝ်ၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇ။ မၢင်ပွၵ်ႈဝႃႈ မၼ်းၵူပ်းမၼ်းၶိုၼ်ႈ ဢဵၼ်ၶဵင်ႈဝႃႈ ဢဵၼ်ၶႅင်ဝႃႈ ၸိူင်ႉၼႆ၊ ဢဵၼ်ပိူင်ႈဝႃႈ ၸိူင်ႉၼႆ။ ၵဝ်ပဵၼ်တႄႉ ၵဝ်ၼင်ႈႁိုင်ၼႆႉ မၼ်းပိူင်ႈၵႂႃႇယဝ်ႉ၊ ဢႅဝ်ၼႆႉ မၼ်းၶိုၼ်ႈၵႂႃႇ၊ ၶႃၼႆႉ မၼ်းပိူင်ႈၵႂႃႇ၊ မိုဝ်းၼႆႉ မၼ်းပိူင်ႈၵႂႃႇ။ မိူဝ်ႈႁဝ်းယင်းတိုၵ်ႉသူႈတြႃးယူႇၼၼ်ႉၼႆႉ မိူဝ်ႈႁဝ်းယင်းတိုၵ်ႉယၵ်ႉမၢတ်ႈမၢႆတြႃးယူႇၼၼ်ႉၼႆႉၵေႃႈ မၼ်းၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇ။ ၵႃႈၸူဝ်ႈဢမ်ႇပႆႇလႆႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇယွမ်းထွႆလင်လႃးလႃးၼႆႉ ၶႂ်ႈပဵၼ်ၵေႃႈ ပွႆႇမၼ်းပဵၼ်ဢႃႈ။ ဢၼ်ဝႃႈလိူတ်ႈ ဢၼ်ဝႃႈ တီႈဝႃႈမႃးတင်ႈတႄႇငဝ်ႈမိူဝ်ႈၸဝ်ႉၼၼ်ႉ လိူတ်ႈၶႂ်ႈႁႅင်ႈၵေႃႈ ပွႆႇမၼ်းႁႅင်ႈ၊ ၼိူဝ်ႉၶႂ်ႈသဵင်ႈၵေႃႈ ပွႆႇမၼ်းသဵင်ႈ၊ လုၵ်ႈၶႂ်ႈႁၵ်းၵေႃႈ ပွႆႇမၼ်းႁၵ်း၊ ဢဵၼ်ၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇ။ ပေႃးဝႃႈဢမ်ႇထိုင်တၢင်းယိူင်းဢၢၼ်း ဢၼ်ဝႃႈၼၼ်ႉ ယိူင်းဢၢၼ်းပဵၼ်သင်လႃႇ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇထွႆလင်လႃးလႃးၼႆႉ ဢၼ်ၼႆႉႁွင်ႉဝီႇရိယ တၢင်းၸုၼ်ႉတူဝ်လႆႈလႄႈ ၵႂႃႇတၢင်းၼႃႈလႆႈၼၼ်ႉ။ ၵေႃႈၼႆ သၢမ်မႃးၼႆႉ ၸိတ်ႉတႃႇထိပတိပႃႇတ ၸိတ်ႉတႃႇ ႁွင်ႉဝႃႈ ၵပ်းၵၢႆႇလူၺ်ႈၸႂ်၊ ဢထိပတိ ၸိၵ်းၸွမ်တီႈယဝ်ႉတူဝ်ႈ ပႃႇတႃႉ တိၼ်ယဵပ်ႇယၢင်ႈပႆၸူး ၸိၵ်းၸွမ် ၸႂ်ဢပႄႇသီႇၽုမ်ႇမိၼၼ်ႉ ပဵၼ်ၵူၼ်းဝႃႈ၊ ၸိၵ်းၸွမ်ၵူၼ်းၼၼ်ႉ သမ်ႉပဵၼ်ၽီ၊ ၸိၵ်းၸွမ်ၽီၼၼ်ႉ သမ်ႉပဵၼ်သၢင်ရူႇပ၊ ၸိၵ်းၸွမ်ၸႂ်သၢင်ရူႇပၼၼ်ႉၼႆႉ သမ်ႉပဵၼ်ၸိၵ်းၸွမ်ဢရူႇပ၊ ၸိၵ်းၸွမ်ၸႂ်ဢရူႇပၼၼ်ႉ သမ်ႉပဵၼ်သေႃးတႃႇပၼ်ႇ၊ ၸိၵ်းၸႂ်သေႃးတႃႇပၼ်ႇၼၼ်ႉၼႆႉ သမ်ႉပဵၼ်သၵတႃႇၵၢမ်ႇ၊ ၸိၵ်းၸွမ်ၸႂ်သၵတႃႇၵၢမ်ႇၼၼ်ႉၼႆႉ သမ်ႉပဵၼ်ဢၼႃႇၵၢမ်ႇမိ၊ ၸိၵ်းၸွမ်ၸႂ်ဢၼႃႇၵၢမ်ႇမိၼၼ်ႉ သမ်ႉပဵၼ်ဢရထၽူဝ်ႇ။ ၵွပ်ႈပိူဝ်ႈဝႃႈ ၸႂ်ဢရထၽူဝ်ႇၼႆႉၼႆႉ မၼ်းပဵၼ်ၸႂ်ယဝ်ႉတူဝ်ႈတီႈသုတ်းယဝ်ႉဢႃႈ၊ ပဵၼ်ၸႂ်ဢမ်ႇတၢႆ၊ ပေႃးဢမ်ႇတၢႆၵေႃႈ ဢမ်ႇမီးဢႃႈ ဢၼ်တႃႇတေၵိူတ်ႇၼၼ်ႉ။ ဢၼ်ၼႆႉ မၼ်းၵပ်းၵၢႆႇလူၺ်ႈၸႂ်။ ၵေႃႈၼႆ ပေႃးတေသပ်းလႅင်းႁႂ်ႈမၼ်းၵႂၢင်ႈၵႂၢင်ႈၼႆႉ ၸွင်ႇတေဝႃႈ ႁႂ်ႈႁဝ်းထိင်းၸႂ်ႁႂ်ႈလႆႈၼၼ်ႉၼႃႇ။ တႃႇတေထိင်းၸႂ်ႁႂ်ႈလႆႈ မၢင်ပွၵ်ႈမၢင်ၽဝ်ႇ ၸႂ်ႁဝ်းပဵၼ်လေႃးၽ တေႃးသ ၸႂ်ၶႂ်ႈတဵၵ်း ၶႂ်ႈငႅၼ်း ၶႂ်ႈၶႃႈ ၶႂ်ႈႁႅမ်ပိူၼ်ႈၼႆသင် ၸႂ်ဢီးလူပိူၼ်ႈၼႆသင် ႁဝ်းဝႃႈ ၸႂ်ၶႂ်ႈၶႃႈ ၶႂ်ႈတဵၵ်း ၶႂ်ႈငႅၼ်းပိူၼ်ႈ ၶႂ်ႈပေႉၵိၼ်ပိူၼ်ႈၸိူဝ်းၼႆႉ မၼ်းပဵၼ်ၸႂ်ဢပႄႇသီႇၽုမ်ႇမိ။ ၸႂ်လွင်ႈဢမ်ႇလီ မၼ်းတေဢွၼ်ႁႂ်ႈႁဝ်းၵႂႃႇတူၵ်းဢပႄႇသီႇၽုမ်ႇမိ၊ မၼ်းပဵၼ်ၸၼ်ႉတီႈတႅမ်ႇတီႈသုတ်း။ ၵေႃႈၼႂ်းၸႂ်ဢၼ်ႁဝ်းမီးသိၼ်သီႇလႁႃႈသဵၼ်ႈ မီးၸႂ်ဢမ်ႇၶႂ်ႈၶႃႈၶႂ်ႈႁႅမ်ပိူၼ်ႈ မီးၸႂ်ဢမ်ႇၶႂ်ႈလၵ်ႉပိူၼ်ႈ ၸႂ်ၵေႃႈတိုၼ်းဢမ်ႇၶႂ်ႈလၵ်ႉ။ မၼ်းၵေႃႈပိူဝ်ႈဝႃႈ ငဝ်ႈမၼ်းလုၵ်ႉမႃးတီႈၸႂ်။ ပေႃးဝႃႈၸႂ်ဝူၼ်ႉလီ ဢဝ်ၵေႃႈသူပ်းလၢတ်ႈလီ တူဝ်ႁဵတ်းလီ ၸႂ်ၼႆႉမၼ်းပဵၼ်ငဝ်ႈ။ ဢီႈသင်ၵေႃႈ မၼ်းလုၵ်ႉမႃးတီႈၸႂ်သဵင်ႈသဵင်ႈ။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉဢၼ်လႄႈ မိူၼ်ၼင်ႇႁဝ်းဝႃႈ တေၶႃႈတေႁႅမ်ဢီႈသင် ၼိုင်ႈၸိူဝ်ႉၼိုင်ႈလွင်ႈ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉဢၼ်တေၵႂႃႇၶႃႈၵႂႃႇႁႅမ်ၵူၼ်းလဵဝ်။ မိူၼ်ၼင်ႇႁဝ်းဝႃႈ ပိူၼ်ႈၸၢင်ႈႁႅမ်ၵူၼ်းၼႆလႄႈ ဢဝ်ငိုၼ်းမႃးၸၢင်ႈ မိူဝ်းၵႂႃႇႁႅမ်မၼ်းၵမ်းလဵဝ် ၵႂႃႇၶႃႈမၼ်းၵမ်းလဵဝ် မၼ်းၵိုင်ႉၵၢင်ႉမိူၼ်ၵဝ်ႇ။ မၼ်းတေဝူၼ်ႉတူၺ်းလီလီဝႃႈ တေႁဵတ်းႁိုဝ် မိူဝ်ႈၶိင်ႇၶၢဝ်းယၢမ်းမၼ်း ဢွၵ်ႇတႃႈဢွၵ်ႇတၢင်းၼႆႉ မၼ်းၵႂႃႇတၢင်းလႂ် မၼ်းသမ်ႉယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႆ ၵႂႃႇၸုင်ၸၢမ်းတူၺ်းလီလီၵွၼ်ႇ။ ၸႂ်ဝူၼ်ႉတူၺ်းလီလီၵွၼ်ႇ တေႁႅမ်ၸိူင်ႉႁိုဝ် ၼင်ႇႁိုဝ်လႄႈ ပိူၼ်ႈတေဢမ်ႇလႆႈတီႉယပ်ႉၵဝ်လႆႈၼၼ်ႉ မၼ်းၵေႃႈဝူၼ်ႉလွင်ႈဢၼ်တႃႇတေၶႃႈတေႁႅမ် ၵူၼ်းၵေႃႉၼၼ်ႉၼႆ ႁဝ်းဝႃႈ ၵွပ်ႈပိူဝ်ႈဝႃႈ ၸႂ်ပဵၼ်ယႂ်ႇဢွၼ်တၢင်းၵွၼ်ႇ။ မိူၼ်ၼင်ႇမၼ်းတေၵႂႃႇလၵ်ႉပိူၼ်ႈၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်လၵ်ႉဢီႈလၵ်ႉဢွၵ်ႇတႄႉ ပေႃးမၼ်းႁၼ်ၵေႃႈ မၼ်းၵေႃႈဢဝ်ၵႂႃႇ။ ဢၼ်ၼၼ်ႉတႄႉ ၵွပ်ႈပိူဝ်ႈဝႃႈ မၢင်ၸိူဝ်း ဢၼ်မၼ်းလိုၵ်ႉလိုၵ်ႉတႄႉတႄႉၼၼ်ႉၼႃႇ ၸႂ်ဢၼ်ၵႂႃႇလၵ်ႉၶူဝ်းၶွင် တီႈဢၼ်မၼ်းမီးၵႃႈမီးၶၼ်ၼႃႇ ၶွင်ဢၼ်ယႂ်ႇဢၼ်လူင် တီႈမီးၵႃႈမီးၶၼ်ၼႆႉ မၼ်းၵေႃႈဢမ်ႇၵိုင်ႉၵၢင်ႉၵၼ်လၵ်ႉၼင်ႇၵဝ်ႇ။ မၼ်းၵေႃႈဝူၼ်ႉဢွၼ်တၢင်းဢိတ်းၵွၼ်ႇ ၸဵၼ်းၸႃးဢွၼ်တၢင်းဢိတ်းၵွၼ်ႇဝႃႈ တေႁဵတ်းႁိုဝ် မိူဝ်ႈၶၢဝ်းယၢမ်းၶဝ်ဢမ်ႇယူႇ မိူၼ်ၼင်ႇပိူၼ်ႈၵႂႃႇလၵ်ႉသတ်း လၵ်ႉဝူဝ်းလၵ်ႉၵႂၢႆးၸိူဝ်းၼႆႉ လၵ်ႉလူတ်ႉလၵ်ႉၵႃးၸိူဝ်းၼႆႉၵေႃႈ ၶဝ်ၵႂႃႇၶၢဝ်းယၢမ်း မိူဝ်ႈၵၢင်ၶမ်ႈၵၢင်ၶိုၼ်း မိူဝ်ႈဢၼ်ပိူၼ်ႈတိုၵ်ႉၼွၼ်းလီယူႇၼၼ်ႉ ၶဝ်ၵေႃႈတူၺ်းလဵပ်ႈတူၺ်းလီလီဝႃႈ ၶၢဝ်းယၢမ်းလႂ်တီႈၶဝ်ၼွၼ်း ပေႃးၶဝ်ၼွၼ်းယဵၼ်သီယဝ်ႉၼႆ ႁဝ်းၵေႃႈၶဝ်ႈၵႂႃႇလၵ်ႉၼႃႇ။ မၼ်းၵေႃႈဝူၼ်ႉဢွၼ်တၢင်းဢိတ်းၵွၼ်ႇၼႃႇ။ မၢင်ပွၵ်ႈၵေႃႈ ဝူၼ်ႉၵႂႃႇဝူၼ်ႉမႃး ပဵၼ်လၢႆၶိုၼ်းလၢႆဝၼ်းၵွၼ်ႇ မၼ်းၸင်ႇတေၵႂႃႇလၵ်ႉ။ မိူၼ်ၼင်ႇတီႈၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းဢမ်ႇၸႂ်ႈၵိုင်ႉၵၢင်ႉဢၼ်လႄႈ ၵႂႃႇယႃႉၵႂႃႇၵဝ်းၵမ်းလဵဝ်ၼင်ႇၵဝ်ႇ။ မၼ်းတေဝူၼ်ႉ တေလႆႈႁဵတ်းၸိူင်ႉႁိုဝ် တေလႆႈလၢတ်ႈၸိူင်ႉႁိုဝ် ပေႃးၵဝ်လၢတ်ႈၵႂႃႇ ၸွင်ႇမၼ်းတေပႃးၸႂ်ယူႇႁႃႉ။ ပေႃးမၼ်းပႃးၸႂ်ၼႆ ၵဝ်တေဢၢႆ ဢပျတ်ႈတၢင်းၽိတ်း သမ်ႉတေတူၵ်းၵဝ်ၵူၺ်းၼင်ႇၵဝ်ႇ။ ၼႆႉမၼ်းဝူၼ်ႉယဝ်ႉဝူၼ်ႉထႅင်ႈ ၼင်ႇၵဝ်ႇ မၼ်းၸင်ႇတေႁတ်းၵႂႃႇလဵၼ်ႈ ႁတ်းၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ။ ၼႆႉၵေႃႈ ပိူဝ်ႈဝႃႈၸႂ်ပဵၼ်ငဝ်ႈ ၸင်ႇတေဝႃႈ ၸႂ်ဝူၼ်ႉ သူပ်းလၢတ်ႈ တူဝ်ႁဵတ်း။ မိူၼ်ၼင်ႇဝႃႈ မၼ်းတေၵႂႃႇပႅတ်ႉၵႂႃႇလႅၼ်ပိူၼ်ႈၼႆႉ ၼင်ႇႁိုဝ်လႄႈ ပိူၼ်ႈပေႃးတေထွမ်ႇၵႂၢမ်းမၼ်း ၼင်ႇႁိုဝ်လႄႈ ပိူၼ်ႈပေႃးတေယုမ်ႇမၼ်းၼၼ်ႉ မၼ်းတေပႅတ်ႉၼႆၵွၼ်ႇ။ မၼ်းမိူၼ်ၼင်ႇ ပူႇၽၢမ်း ၵႂႃႇပႅတ်ႉဢၼ်ၼၢႆးၽၢၼ်း ဢၼ်မိူဝ်ႈၸၢတ်ႈၽြႃးဝေႇသၼ်ႇတရႃႇၼၼ်ႉ ဢဝ်ဢၼ်ႁေႃႇၽၵ်းမၼ်းၵႂႃႇပႅတ်ႉဝႃႈ ပဵၼ်လိၵ်ႈတီႈၶုၼ်မိူင်းသၼ်ႇၸယ ဢဝ်မႃးပၼ် ႁႂ်ႈပၢင်းၸဝ်ႈဝေႇသၼ်ႇတရႃႇၶဝ်ပွၵ်ႈမိူဝ်းၼႆႉ။ ဢၼ်ၼၼ်ႉၵေႃႈ ပိူဝ်ႈဝႃႈ ၽၢၼ်းၼၼ်ႉ မၼ်းဢမ်ႇႁူႉ၊ ပေႃးတေယွၼ်းတူၺ်းၼႆႉ မၼ်းဢမ်ႇလႆႈတူၺ်း၊ ဢၼ်လိၵ်ႈၼၼ်ႉၼႆႉ ဢမ်ႇမီးပိူၼ်ႈပၼ်တူၺ်း မၼ်းၵေႃႈသမ်ႉဢမ်ႇမီးၺၢၼ်ႇပိၺ်ႇၺႃႇႁူႉ ၵေႃႈသမ်ႉပႅတ်ႉလႆႈၼင်ႇၵဝ်ႇ။ ၵေႃႈၼႆ ပေႃးမၼ်းၵႂႃႇတီႈယႃႇသေႇ တီႈၽၢၼ်း ယႃႇသေႇ ထႅင်ႈပၢင်း ဢၼ်ယူႇၸမ်ၸဝ်ႈဝေႇသၼ်ႇတရႃႇၼၼ်ႉ ပေႃးတေဢဝ်လွင်ႈဢၼ် ၵွၵ်းဢၼ်ၶဝ်ႈ ၵွၵ်းၽၵ်းဢၼ်တီႈမေးမၼ်းႁဵတ်းပၼ်ၼၼ်ႉ ၵႂႃႇပႅတ်ႉတႄႉ မၼ်းယုမ်ႇၼင်ႇၵဝ်ႇ။ ပေႃးမၼ်းလႃႇၵေႃႈ မဵဝ်းဢၼ်ၵူၼ်းပဵၼ် ၽၢမ်းပုင်ႇၼႃး မိူၼ်သူၼႆႉ မေႃၶေႃမေႃယွၼ်းပိူၼ်ႈၼႃႇ။ ပိူၼ်ႈပၢႆႈမႃးယူႇၼႂ်းထိူၼ်ႇၼႂ်းပႃႇၵေႃႈ ယင်းတိုၵ်ႉမႃးႁႃလွင်ႈတၢင်းမႆႈၸႂ်ပိူၼ်ႈယူႇ၊ ယင်းတေမႃးဢဝ်ယွၼ်းလုၵ်ႈယွၼ်းမေးပိူၼ်ႈယူႇ။ ပဵၼ်ၵူၼ်းလီၼႆႉ ယႃႇသေလႃႇပၼ်။ ၵေႃႈၼႆ မၼ်းထွမ်ႇမူတ်းသဵင်ႈသဵင်ႈယဝ်ႉ။ ဢေႃႈ ပေႃးၵဝ်တေဢဝ်လွင်ႈ ၵဝ်ပႅတ်ႉဢၼ်ၽၢၼ်းမူးသိူဝ်းၼၼ်ႉတႄႉၵေႃႈ ယႃႇသေၼႆႉ တေဢမ်ႇယုမ်ႇၼင်ႇၵဝ်ႇ။ ၸင်ႇတေဢဝ်ဝႃႈလွင်ႈ ဢေႃႈ ၵွပ်ႈပိူဝ်ႈဝႃႈ ၶႃႈႁဝ်းမႃးၼႆႉ ဢမ်ႇၸႂ်ႈဝႃႈ ယိူင်းၸူးထိုင်လုၵ်ႈထိုင်မေး ၸဝ်ႈဝေႇသၼ်ႇတရႃႇၼင်ႇၵဝ်ႇ၊ ဢမ်ႇယိူင်းၸူးထိုင်ဢုၵ်ႉၸႃႇယင် သေၸိူဝ်ႉသေပိူင်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၽူႈလီၵူၼ်းမျၢတ်ႈ ဢၼ်ဝႃႈၼၼ်ႉ တၢၼ်ႇတေလႆႈထူပ်းၺႃးၺႃး လႆႈထူပ်းလႆႈၺႃး ဢၼ်ဝႃႈၼၼ်ႉ မၼ်းတေႃႇတေႃႇငၢႆႈငၢႆႈၶႃႈ။ ၵွပ်ႈပိူဝ်ႈၶႃႈၶႂ်ႈမီးၵႂၢမ်းထၢမ် မီးဝႃႇတ တႃႇတေထၢမ်လွင်ႈထမ်း တီႈၸဝ်ႈဝေႇသၼ်ႇတရႃႇလႄႈ ၶႃႈၵေႃႈမီးတၢင်းယိူင်းဢၢၼ်းၸိူင်ႉၼၼ်ၼႆ ၶႃႈၵေႃႈမိူဝ်းၵူၺ်းၼႆ။ ပေႃးဝႃႈၸိူင်ႉၼႆၵေႃႈ ယႃႇသေၼႆႉၵေႃႈ ၸင်ႇလႆႈယုမ်ႇမၼ်း။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ ၵူၼ်းႁဝ်းၼႆႉၵေႃႈ လႃႈလီႈၵႂႃႇပႅတ်ႉၵႂႃႇၵူႈမဵဝ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ၶဝ်ၵေႃႈတူၺ်းလႄႈလီ ၶဝ်ၸင်ႇလႆႈပႅတ်ႉၼင်ႇၵဝ်ႇ။ ၵူၼ်းတီႈယၢမ်ႈပႅတ်ႉပိူၼ်ႈသေႇသေႇ ယၢမ်ႈၸူႉယၢမ်ႈလၢႆပိူၼ်ႈသေႇသေႇၼၼ်ႉၼႆႉၵေႃႈ တူၺ်းပုင်ႇမၼ်းၼင်ႇၵဝ်ႇ။ ၵူၼ်းၼႆႉ မၼ်းတေပႅတ်ႉငၢႆႈဢႃႈ ဢမ်ႇပႅတ်ႉငၢႆႈဢႃႈ။ ပေႃးပႅတ်ႉလုၵ်ႈဢွၼ်ႇ တေလႆႈပႅတ်ႉ တေလႆႈပႅတ်ႉ တေလႆႈလႅၼ်ၸိူင်ႉႁိုဝ်။ ပေႃးပႅတ်ႉ ပေႃးလႅၼ်ၵူၼ်းၼုမ်ႇၼၼ်ႉ တေလႆႈႁဵတ်းႁိုဝ်။ ပေႃးပႅတ်ႉလႅၼ်ၵူၼ်း သႅၼ်းၵၢင် ၵူၼ်းထဝ်ႈၼႆႉ သမ်ႉတေလႆႈပႅတ်ႉႁိုဝ်။ ၵေႃႈၼႆ ပေႃးပႅတ်ႉလႅၼ်ၵူၼ်း ဝုၼ်ၸဝ်ႈဝုၼ်ၸၢင်းၶဝ် သမ်ႉတေလႆႈပႅတ်ႉလႅၼ်ၸိူင်ႉႁိုဝ်ၼႆ။ ၵူၼ်းပႅတ်ႉလႅၼ်ၼႆႉ မၼ်းပႅတ်ႉၵႂႃႇၵူႈၸိူဝ်ႉၵူႈလွင်ႈ မၼ်းဝႆႉၽႂ်ဢႃႈ။ ၵူၼ်းပႅတ်ႉၵူၼ်းလႅၼ်ၼၼ်ႉဝႃႈၼၼ်ႉ မၼ်းၵေႃႈၼင်ႇၼၼ်ၼင်ႇၵဝ်ႇ။ မိူဝ်ႈမၼ်းတေၵႂႃႇပႅတ်ႉၽႂ်ၼိုင်ႈၵေႃႉၼိုင်ႈဢၼ်ၼၼ်ႉ မၼ်းဢဝ်လွင်ႈတၢင်းပႅတ်ႉတၢင်းလႅၼ်ၼႆႉ ပဵၼ်လွင်ႈလဵင်ႉသၢႆၸႂ်ဢသၢၵ်ႈမၼ်းၵႂႃႇၵေႃႈ မီးတင်းၼမ်။ မၼ်းၵေႃႈဝူၼ်ႉဢဝ်တၢင်းၼႆႉၵွၼ်ႇၼႃႇ မၼ်းတေၵႂႃႇပႅတ်ႉၵႂႃႇလႅၼ်ပိူၼ်ႈၼၼ်ႉ။ ႁဝ်းဝႃႈ တူဝ်တႅၵ်ႈမၼ်းမိူၼ်ၼင်ႇ ပူႇၽၢမ်းၸုၸၵ ဢၼ်တေၵႂႃႇယွၼ်းဢဝ်လုၵ်ႈ ၸႃႇလိၵၼ်ႇႁႃႇ ၶွင်ဝေႇသၼ်ႇတရႃႇၼၼ်ႉ ၼင်ႇၼၼ်ၼင်ႇၵဝ်ႇ။ မၼ်းတေပႅတ်ႉၵေႃႈ မၼ်းၵေႃႈဝူၼ်ႉလီလီၼင်ႇၵဝ်ႇၼၼ်ႉ။ ၵေႃႈၼႆ မိူၼ်ၼင်ႇ သုရႃႇမေႇရယ မၸ်ႉၸပမ ဢၼ်ဝႃႈၼၼ်ႉ ႁဝ်းဝႃႈ လွင်ႈယႃႈမဝ်းၵမ်လႄႈသင် လွင်ႈလဝ်ႈလႄႈသင် လွင်ႈဢီႈသင်လႄႈသင် မၼ်းၵေႃႈ ယူႇယူႇၵိုင်ႉၵၢင်ႉၵႂႃႇၵိၼ်ၼႆႉ မၼ်းၵိၼ်ၼင်ႇၵဝ်ႇသေ မၢင်ပွၵ်ႈ ယူႇဢေႃႈယူႇႁိူၼ်းၼႆႉ ယင်းမၼ်းမီးၵႂၢမ်း လၢႆၸိူဝ်ႉလၢႆလွင်ႈ ပေႃးၸႂ်ဢမ်ႇလီမႃးၼႆၵေႃႈ ၵႂႃႇႁႃၵိၼ်လဝ်ႈ ၵႂႃႇႁႃၵိၼ်ယႃႈ။ ၵွပ်ႈပိူဝ်ႈၸႂ်ဢမ်ႇလီ မၼ်းၸင်ႇလႆႈၵႂႃႇၵိၼ်လဝ်ႈၵိၼ်ယႃႈၼၼ်ႉၼႃႇ။ ပေႃးမၼ်းၸႂ်လီၵေႃႈ မၼ်းဢမ်ႇၵိၼ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၸႂ်သုၵ်ႉသၵ်ႉ ထၢင်ႇၵႂႃႇၵူႈၸိူဝ်ႉၵူႈလွင်ႈ ပေႃးၵဝ်ၵိၼ်ၵႂႃႇၵေႃႈ မၼ်းၵေႃႈပျေႃႇ။ ၵွပ်ႈပိူဝ်ႈၸႂ်ဝူၼ်ႉဢွၼ်တၢင်း။ ၸင်ႇလႆႈဝႃႈ ၸႂ်ၼႆႉ မၼ်းပဵၼ်ၸိၵ်းၸွမ်ပိူၼ်ႈ မူတ်းမူတ်းသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ ၸႂ်ဝူၼ်ႉဢွၼ်တၢင်းၼႆလႄႈ မၼ်းၵေႃႈၸင်ႇလႆႈလၢတ်ႈ ၸႂ်ဝူၼ်ႉသူပ်းလၢတ်ႈတူဝ်ႁဵတ်း ပေႃးၵိၼ်ယဝ်ႉၵေႃႈ ဢမ်ႇၵူဝ်တၢႆ။ ပေႃးလႆႈမဝ်းၼမ်ႉလဝ်ႈတူၵ်းတွင်ႉၵႂႃႇဢဝ်ၵေႃႈ မၼ်းဢမ်ႇၵူဝ်တၢႆဢႃႈ။ မၼ်းၶႂ်ႈဝႃႈၵေႃႈဝႃႈ ၶႂ်ႈႁဵတ်းၵေႃႈႁဵတ်းဢႃႈ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ၼႆႉႁဝ်းဝႃႈ ၸိတ်းၸႂ်ဢပႄႇသီႇၽုမ်ႇၼႆႉၼႃႇ မၼ်းပဵၼ်ၸိတ်းၸႂ်တီႈဢၼ်မၼ်းတၢမ်ႇ ၼင်ႇၵဝ်ႇ။ မိူၼ်ၼင်ႇၸႂ်တႃႇတေၵိူတ်ႇပဵၼ်ၵူၼ်းၼၼ်ႉလူးၼႆ ၸိၵ်းၸွမ်မၼ်းတႃႇတေပဵၼ်ၵူၼ်းၼၼ်ႉၼၼ်ႉၵေႃႈ မၼ်းၵေႃႈမီးၸႂ်ဢီးလူပိူၼ်ႈ မီးၸႂ် ဢမ်ႇၶႂ်ႈႁႅမ်ၶႂ်ႈၶႃႈပိူၼ်ႈ။ တွၼ်ႈၼင်ႇမူတ်ႉပူၵ်ႇမူင်ႈမႅၼ်းဢီးဢွၼ်ႇၵေႃႈ ယင်းဢမ်ႇမီးၸႂ်ၶႂ်ႈၶႃႈၶႂ်ႈႁႅမ် ဢမ်ႇၶႂ်ႈလၵ်ႉပိူၼ်ႈ တိုၼ်းႁဵတ်းၽိတ်းလႃးလႃး ၼႂ်းသိၼ်ႁႃႈၼႆႉ တင်ႈတႄႇပႃႇၼႃႇတိပႃႇတႃႇ ၶႃႈတူဝ်ၸႂ်တၢႆ လၵ်ႉဢဝ်ၶူဝ်းၶွင် ၶွင်ၵွတ်ႇၼွင်ၶၢင်း တၢင်းပႅတ်ႉလႄႈ မၢပ်ႇတၢပ်ႇမဝ်းရယႃႈ ၸိူဝ်းၼႆႉ တိုၼ်းဢမ်ႇမီးၸႂ်။ ႁၼ်ပိူၼ်ႈၼႆႉ ဢီးလူပိူၼ်ႈ ၶႂ်ႈပၼ်ပိူၼ်ႈ ဢၼ်ပိူၼ်ႈဢမ်ႇမီးၼၼ်ႉ ၶႂ်ႈယိုၼ်ႈၶႂ်ႈပၼ်ပိူၼ်ႈ။ ႁၼ်ၵူၼ်းၶေႃၵူၼ်းယွၼ်းၼႆသင် ႁၼ်ပုင်ႇၼႃးၼႆသင် ႁၼ်ဝုၼ်ၸဝ်ႈဝုၼ်ၸၢင်းၶဝ်ၼၼ်ႉၼႆသင် ၼႆႉ ဢီးလူ ၶႂ်ႈသႂ်ႇ ၶႂ်ႈပၼ်ပိူၼ်ႈ ၼႆႉၸင်ႇလႆႈဝႃႈ ႁူဝ်ၸႂ်ၵူၼ်း ႁွင်ႉဝႃႈ မၼုသ်သ ၵေႃႉၽူႈၸႂ်လီ ႁၼ်သတ်ႉတဝႃႇတင်းမူတ်းတင်းသဵင်ႈ ဢီးလူမိူၼ်ၼင်ႇ ဢီးလူလုၵ်ႈ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈ ၼႆႉႁွင်ႉဝႃႈ ၸႂ်ၵူၼ်း။ တႃႇဢၼ်တီႈၼိူဝ်ယူႇ ၸိၵ်းၸွမ်ၸႂ်ၵူၼ်းၼၼ်ႉၵေႃႈ ပဵၼ်ၽီၼၼ်ႉၼႃႇ။ သမ်ႉတေလႆႈမီး ပၢႆးၵျၢင်ႉတိုဝ်းၵမ် ဢုပူဝ်ႇသထ သီလသေႇသေႇ ၼႂ်းသိၼ်ပႅတ်ႇၼၼ်ႉသေႇသေႇ သမ်ႉတေလႆႈမီးၸႂ်တူဝ်တွၼ်းၼိူဝ်သေ ပဵၼ်ၵူၼ်းတင်းၼင်ႇၵဝ်ႇ။ လိူၵ်ႈႁဵတ်းၵေႃႉၵူၼ်းလီ ဢမ်ႇလိူၵ်ႈႁဵတ်းၵေႃႉၵူၼ်းၽိတ်းၼႆႉ ၼင်ႇၵဝ်ႇ တေလႆႈမီးၵူၼ်း ထမ်ႇမမိတ်ႉသူၺ်ႇဢၼ်လီယူႇၼင်ႇၵဝ်ႇ။ တႃႇတေပဵၼ်ၽီၼႆႉၵေႃႈ မိူၼ်ၼင်ႇယိုၼ်ႈပၼ်လူႇယင်ၵေႃႈယဝ်ႉ ယႃႇဢမ်ႇတိုင်ႉၼႅင်ၸႂ် ၵႃႈမီးၵႃႈႁႅင်းၵေႃႈ တႃႇဢၼ်ၸွႆႈလႆႈၸိူင်ႉႁိုဝ်ၼႆၵေႃႈ မၼ်းၵေႃႈမီးလွင်ႈၽဝ တႃႇတေၵႂႃႇၵိူတ်ႇပဵၼ်ၽီၼၼ်ႉ။ ဢၼ်ၼၼ်ႉပဵၼ်ႁွင်ႉဝႃႈၸႂ်ၽီ။ ၸႂ်တေၵႂႃႇၵိူတ်ႇပဵၼ်သၢင်ၼၼ်ႉၼႆၵေႃႈ မၼ်းတိုၼ်းမီးၸႂ်ၶႂ်ႈပဵၼ် တိုၼ်းမီးၸႂ် ပေႃးပဵၼ်ၵူၼ်းယိင်းၵေႃႈ တိုၼ်းၶႂ်ႈလႆႈၽူဝ်၊ ပေႃးပဵၼ်ၵူၼ်းၸၢႆးၵေႃႈ တိုၼ်းၶႂ်ႈလႆႈမေး၊ ႁႃတၢင်းဢွၵ်ႇပူၼ်ႉ ႁႃသမထဝိပသ်သၼႃႇ ႁႃသမထၽႃႇဝၼႃႇ ၼင်ႇႁိုဝ်လႄႈတေပဵၼ် သင်တေဢမ်ႇလႆႈမႃးၵိူတ်ႇပဵၼ်ၵူၼ်းယိင်းၵူၼ်းၸၢႆးထႅင်ႈ ပဵၼ်ဢီႈသင်ၵေႃႈမၼ်းတုၵ်ႉၶ ပဵၼ်ၵူၼ်းၸၢႆးၵေႃႈတုၵ်ႉၶ ပဵၼ်ၵူၼ်းယိင်းၵေႃႈၶႅၼ်းတုၵ်ႉၶ ၵျၢင်ႉၶိုဝ်းၵမ်ၵႂႃႇၼႆႉ ၵေႃႈပဵၼ်သၢင်ရူႇပ ဢရူႇပ ၸိူင်ႉၼႆ။ ဢၼ်ၼႆႉႁွင်ႉဝႃႈၸႂ်သၢင်။ ဢၼ်ယွတ်ႈလိူဝ်ၸႂ်သၢင်ၼႆႉ မၼ်းပဵၼ်သင်ၼႆ ယွတ်ႈလိူဝ်ၸႂ်သၢင် ရူႇပ ဢရူႇပၼႆႉ ဢၼ်ယွတ်ႈလိူဝ်သၢင်ရူႇပ မၼ်းပဵၼ်ဢရူႇပ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ သမထ ၼႂ်း 40 ၼႆႉ မၼ်းမီးဢၼ်တွၼ်းလိူဝ်ပိူၼ်ႈၼင်ႇၵဝ်ႇ တင်ႈတႄႇၵသႅင်ႇ ယဝ်ႉၵေႃႈတင်ႈတႄႇဢၼုသတိ ယဝ်ႉၵေႃႈတင်ႈတႄႇ ၽြူမ်ႇမဝိႁၢၼ်သီႇ ယဝ်ႉၵေႃႈ တင်းမူတ်းတင်းသဵင်ႈတႄႉ မၼ်းမီးယူႇ 40 ငဝ်ႈမၼ်းတႄႉတႄႉၵေႃႈ ပဵၼ်ဢႃႇၼႃႇပႃႇၼသတိ။ ၵူၺ်းၵႃႈ ယူႇၼိူဝ်ၸိၵ်းၸွမ်ၶဝ်တင်းသဵင်ႈၼၼ်ႉ တႃႇတေပဵၼ်သေႃးတႃႇပၼ်ႇ တႃႇတေပဵၼ်သေႃးတႃႇပၼ်ႇၼႆႉ ယူႇၼိူဝ်ၸိၵ်းၸွမ် ရူႇပ ဢရူႇပ သဵင်ႈသဵင်ႈ တႃႇတေပဵၼ်သေႃးတႃႇပၼ်ႇၼၼ်ႉ။ ႁဵတ်းသင်လႄႈဝႃႈၼၼ်ၼႆ ပေႃးပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ တူၵ်းၵႂႃႇယဝ်ႉ မၼ်းတႅၵ်ႈမိူၼ်ၼင်ႇႁိုဝ်လႃႇ။ မိူၼ်ၼင်ႇမႃ တီႈမၼ်းႁၼ်ၶီႈ မၼ်းၵေႃႈဢမ်ႇၵိၼ်ၶီႈယဝ်ႉ။ ၵူၺ်းၵႃႈ ဢမ်ႇၵိၼ်ယူႇသေတႃႉၼႆၵေႃႈ မၼ်းတိုၵ်ႉလႄးယူႇၼၼ်ႉၼႃႇ ၸႂ်သေႃးတႃႇပၼ်ႇ ယင်းတိုၵ်ႉမီးၽူဝ်မီးမေးယူႇ။ ၵူၺ်းၵႃႈ ပဵၼ်သီႇလဝိသုတ်ႉထိ တႃႇၼဝိသုတ်ႉထိ မၼ်းတေမၢၼ်ႇမၢၼ်ႇ တၢင်းၼႃႈ ၼႂ်းၸဵတ်းၸၢတ်ႈၼၼ်ႉ တိုၼ်းတေဢဝ်ၼိပ်ႉပၢၼ်ႇမၢၼ်ႇမၢၼ်ႇ တိုၼ်းတေဢမ်ႇပွၵ်ႈၶိုၼ်းထွႆလင်ၼၼ်ႉၼႃႇ။ ၸွင်ႇလႆႈဝႃႈ မၼ်းမႅတ်ႈလွၼ်ႉတွၼ်းၵႄးလိူဝ် ဢပႄႇသီႇၽုမ်ႇမိ မႅတ်ႈလွၼ်ႉတွၼ်းၵႄးလိူဝ်ၵူၼ်း မႅတ်ႈလွၼ်ႉတွၼ်းၵႄးလိူဝ်ၽီ မႅတ်ႈလွၼ်ႉတွၼ်းၵႄးလိူဝ် ရူႇပ ဢရူႇပ။ ၵွပ်ႈပိူဝ်ႈဝႃႈ ၵိလေႇသႃႇသွင်တူဝ် ဢၼ်ယႂ်ႇၼၼ်ႉ ၵွႆပႅတ်ႈ။ ၵမ်းၼႆႉ ၸႂ်ဢၼ်မႅတ်ႈလွၼ်ႉတွၼ်းၵႄးလိူဝ် သေႃးတႃႇပၼ်ႇၼၼ်ႉ သမ်ႉပဵၼ်သၵိတႃႇၵၢမ်ႇ ၼႃႇ။ သၵိတႃႇၵၢမ်ႇၼႆႉ ၼႂ်းၵိလေႇသႃႇတင်းပႅတ်ႇတူဝ် ၵိလေႇသႃႇပႅတ်ႇတူဝ်ၼႆႉ ယွမ်းၵႂႃႇသဵင်ႈသဵင်ႈဢႃႉ ဢူၼ်ႈၵႂႃႇမူတ်းမူတ်းဢႃႉ ၼႂ်းပႅတ်ႇတူဝ်ၼႆႉ ၵိုတ်းၶိုင်ႈၼိုင်ႈၵူၺ်း။ ၵူၺ်းၵႃႈ မၼ်းပဵၼ်ၸိူင်ႉၼၼ်ယူႇသေတႃႉၼႆၵေႃႈ မၼ်းတႅၵ်ႈလႆႈဝႃႈ မိူၼ်ၼင်ႇမႃ မၼ်းႁူႉၸၵ်းၶီႈ မိူဝ်ႈမၼ်းႁူႉၸၵ်းၶီႈမႃးယဝ်ႉၼႆ ဢၼ်ႁူႉၸၵ်းၶီႈၼႆႉ ပဵၼ်ၸႂ်ပုထုၸၼႃႇ ၵေႃႈၵိၼ်ၶီႈယူႇတိၵ်းတိၵ်း။ ပေႃးႁူႉၸၵ်းၶီႈယဝ်ႉ တိုၵ်ႉလႄးၶီႈယူႇၼၼ်ႉ ပဵၼ်သေႃးတႃႇပၼ်ႇ။ ၵမ်းၼႆႉ လႄးၶီႈယဝ်ႉၼႆ သမ်ႉဢမ်ႇလႄးယဝ်ႉ ၵမ်းၼႆႉ သမ်ႉတိုၵ်ႉၼူမ်ယူႇၼၼ်ႉ ပဵၼ်ၸႂ်သၵိတႃႇၵၢမ်ႇ ယင်းတိုၵ်ႉၼူမ်ယူႇ ၵေႃႈယင်းမီးၵႃႇမယူႇ။ ၸႂ်သၵိတႃႇၵၢမ်ႇၼၼ်ႉ ယင်းမီးၽူဝ်မီးမေးလႆႈယူႇ။ ဢၼ်မႅတ်ႈလွၼ်ႉတွၼ်းၵႄးလိူဝ် ၸႂ်သၵိတႃႇၵၢမ်ႇၼၼ်ႉ ပဵၼ်ၸႂ်ဢၼႃႇၵၢမ်ႇ။ ပေႃးဢၼႃႇၵၢမ်ႇၼႆႉ ၵိလေႇသႃႇႁူၵ်းတူဝ်ၼႆႉ ၵွႆမိူဝ်ႈလဵဝ်ၵၼ်မူတ်းဢႃႉ ၵိုတ်းသွင်တူဝ် သွင်တူဝ်ပၢႆၶိုင်ႈၼႆႉ သွင်တူဝ်ပၢႆၶိုင်ႈၼႆႉ ပဵၼ်သင်လႃႇ မႃႇၼလႄႈ ထိၼမိတ်ႉတ ယဝ်ႉၵေႃႈ လေႃးၽၶိုင်ႈၼိုင်ႈဢႃႉ။ လေႃးၽၶႂ်ႈသၢင်ႈၼၼ်ႉၼႃႇ ပဵၼ်လေႃးၽၶႂ်ႈလႆႈဢဝ်တူဝ်ၸဝ်ႈၵဝ်ႇ ဢမ်ႇၸႂ်ႈ ၶႂ်ႈႁဵတ်းႁႂ်ႈပိူၼ်ႈလီ ပေႃးဝႃႈ လေႃးၽ မႃႇၼယႂ်ႇၵေႃႈ ၶႂ်ႈသင်ႇ ၶႂ်ႈသွၼ် ၶႂ်ႈမွၵ်ႇ ၶႂ်ႈၵၢဝ်ႇပိူၼ်ႈတိၵ်းတိၵ်းၼၼ်ႉၼႃႇ ႁွင်ႉဝႃႈ မႃႇၼယႂ်ႇ။ ယဝ်ႉၵေႃႈ ထိၼမိတ်ႉတ မီးၶၢၼ်ႉယူႇ သမႃႇထိၵေႃႈႁႅင်း ၶၢၼ်ႉၵေႃႈႁႅင်းယူႇ။ ယဝ်ႉၵေႃႈ လေႃးၽၶိုင်ႈၼိုင်ႈ ဢၼ်ဝႃႈၼၼ်ႉ ဢၼ်ၼႆႉ ၸႂ်ၶွင်ဢၼႃႇၵၢမ်ႇၼႆႉ မၼ်းမိူၼ်ၼင်ႇႁိုဝ်ၼႆ မိူၼ်ၼင်ႇမႃ မၼ်းၵိၼ်ၶီႈ မၼ်းၵိၼ်ၶီႈ မၼ်းလႄးၶီႈ မၼ်းၼူမ်ၶီႈ ယင်းတိုၵ်ႉတူၺ်းယူႇၼၼ်ႉၼႃႇ ယင်းတႃငွၵ်ႈတူၺ်းၶီႈယူႇၼၼ်ႉ ၼႃႇ ၸႂ်ဢၼႃႇၵၢမ်ႇ။ ဢၼ်မႅတ်ႈလွၼ်ႉတွၼ်းၵႄးလိူဝ်ၸႂ်ဢၼႃႇၵၢမ်ႇၼၼ်ႉ ပဵၼ်ဢၼ်ၼႃႇ ၸႂ်ဢရထၽူဝ်ႇ ၸႂ်ရႁၢၼ်းတႃႇ ပဵၼ်ဢၼ်လဵဝ်ၵၼ်သဵင်ႈသဵင်ႈ တင်ႈတႄႇပၸ်ႉၸေၵပုတ်ႉထ တင်ႈတႄႇၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပဵၼ်ဢရထၽူဝ်ႇသဵင်ႈသဵင်ႈ။ မၼ်းမိူၼ်ၼင်ႇႁိုဝ်ၼႆ ၵိလေႇသႃႇၼႆႉ မၼ်းၵွႆပႅတ်ႈမူတ်းမူတ်းယဝ်ႉ ဢမ်ႇမီးယဝ်ႉ ဢမ်ႇလိူဝ်ယဝ်ႉ။ မၼ်းမႅတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈယဝ်ႉ ပဵၼ်ယၢင်ႇၼႃႇ ပဵၼ်သဢုပတိသေႇသၼိပ်ႉပၢၼ်ႇယဝ်ႉ ႁပ်ႉၽူဝ်ႇသမႃႇပတ်ႉ ႁွင်ႉဝႃႈ ၶဝ်ႈၵႂႃႇတီႈၽလသမႃႇပတ်ႉ ႁပ်ႉတီႈၵတ်းယဵၼ် ႁူႉထိုင်လီလီ ၼိပ်ႉပၢၼ်ႇပဵၼ်ႁိုဝ် ၸႂ်ၽြႃးပဵၼ်ႁိုဝ် ၸႂ်ရႁၢၼ်းတႃႇၶဝ်ပဵၼ်ႁိုဝ်ၼႆ ႁူႉ ဢမ်ႇမီးဢၼ်ၸႂ်တိတ်း ၸႂ်ႁွႆႈ ၸႂ်ၸပ်းဢၼ်လႂ် ၼႆႉႁွင်ႉဢရထၽူဝ်ႇ မၼ်းယူႇၸိၵ်းၸွင်ပိူၼ်ႈသဵင်ႈသဵင်ႈ။ ၸွင်ႇတေဝႃႈ မၼ်းမႅတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈၼေႃႈ။ မၼ်းမႅတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈၸိူင်ႉႁိုဝ်လႃႇ၊ ၶီႈၵေႃႈဢမ်ႇၵိၼ်ယဝ်ႉ၊ လႄးၵေႃႈဢမ်ႇလႄးယဝ်ႉ၊ ၼူမ်ၵေႃႈဢမ်ႇၼူမ်ယဝ်ႉ၊ တူၺ်းၵေႃႈတိုၼ်းဢမ်ႇတူၺ်းယဝ်ႉဢႃႈ။ ႁၼ်တင်းမူတ်းတင်းသဵင်ႈၼႆႉ မၼ်းပဵၼ်ၵွင်ၶီႈလူင်မူတ်းဢႃႈ၊ မၼ်းဢမ်ႇမီးဢၼ်လႂ်ထုၵ်ႇလီဢဝ်မႃးပဵၼ်ၶွင်မၼ်းဢိတ်းဢိတ်းဢႃႈ။ မၼ်းပဵၼ်ဢၼ်လီၵူဝ်လီၵၢၵ်ႇသဵင်ႈသဵင်ႈဢႃႈ။ ၶဝ်ဝႃႈတႄႉ ပေႃးမိူဝ်ႈမႂ်ႇမႂ်ႇတႄႉ တိုၼ်းဢမ်ႇၶႂ်ႈထူပ်းၵူၼ်းၼႆႉ တိုၼ်းၶႂ်ႈပၢႆႈယူႇထိူၼ်ႇယူႇယၢင်ႇႁင်းၵူၺ်း ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃးၽႂ်ယဝ်ႉ ဢမ်ႇၶႂ်ႈသင်ႇၶႂ်ႈသွၼ်ၽႂ်ယဝ်ႉ ဢိမ်ႇပိူဝ်ႇၼႃႇ။ ႁၼ်ၵူၼ်းတင်းမူတ်းတင်းသဵင်ႈၼႆႉ ဢေႃႈ သွၼ်ယၢပ်ႇၼႃႇ။ တြႃးဢၼ်ဝႃႈၼႆႉ ဢမ်ႇပွင်ႇၸႂ်တႄႉ ဢမ်ႇငၢႆႈငၢႆႈ။ မၼ်းၽြႃးပဵၼ်ၸဝ်ႈႁဝ်း တိုၵ်ႉလႆႈသပ်ႉပၺ်ႇၺုတၺၢၼ်ႇၼၼ်ႉၼႃႇ။ ၸႂ်ရႁၢၼ်းတႃႇၵေႃႈ မိူၼ်ၼင်ႇၼၼ်သဵင်ႈသဵင်ႈဝႃႈ။ မိူဝ်ႈၵမ်းၼၼ်ႉၼႃႇ ဢၼ်ဝႃႈၵၢၼ်ယုမ်ႇယမ်ၼႆႉ ၼမ်ႉတႃပေႃးတူၵ်းဝႃႈ ႁႆႈႁႆႈႁွင်ႉႁွင်ႉၼႆႉ ဝႆႈယဝ်ႉဝႆႈထႅင်ႈဝႃႈ ဝႆႈၽြႃးၼႆႉ ဢေႃႈ ၵဝ်ၼႆႉ ပေႉငိူဝ်ႈ ၵုမ်ႇၵႃႈလူဝ်ႇသင်ႇလူဝ်ႇသွၼ်ပိူၼ်ႈယူႇ ၵုမ်ႇၵႃႈလူဝ်ႇႁဵတ်းၼႆႉႁဵတ်းၼၼ်ႉ တိၵ်းတိၵ်း တူဝ်ၵဝ်ၵေႃႈ ယမ်ႉထိုင်တီႈထိုင်တၢင်း ၵုမ်ႇၵႃႈလူင်ၵၢင်ယူႇတိၵ်းတိၵ်းၼႆႉ ႁူႉၵမ်းလဵဝ် ၶၢဝ်းယၢမ်းၼၼ်ႉ ဢရထၽူႇၼႆႉ ၸွင်ႇလီဝႃႈ ၸႂ်တီႈဢၼ်ပဵၼ်ၸိၵ်းၸွမ်လိူဝ်ပိူၼ်ႈ မူတ်းမူတ်းသဵင်ႈသဵင်ႈၼၼ်ႉ ပဵၼ်ၸႂ်ဢရထၽူႇ။ လဵဝ်ၼႆႉ ႁဝ်းဝႃႈ သပ်းလႅင်းတီႈၵႂၢင်ႈမၼ်းၵႃႈ။ ၵမ်းၼႆႉ သီႇမႃးၼႆႉ ဝိမင်ႇ သိတ်ႉထိပႃႇတၼႆႉ သိတ်ႉထိပႃႇတၼႆႉ ဝိမင်ႇသၼႆႉ ပေႃးတေဝႃႈၵမ်းယေႃႈမၼ်းၵေႃႈ တၢင်းႁူႉဝႃႈ ဢိတိ ၸိၵ်းၸွမ်ယဝ်ႉတူဝ်ႈ ပႃႇတ တိၼ်ယဵပ်ႇယၢင်ႈပႆၸူးၼႆႉ တၢင်းႁူႉထိုင်ၸိၵ်းၸွမ် ယဵပ်ႇယၢင်ႈပႆၸူးယဝ်ႉတူဝ်ႈ တီႈသုတ်းယဝ်ႉ တၢင်းႁူႉထိုင်ၸိၵ်းၸွမ် ပိူၼ်ႈတင်းမူတ်းၼႆႉၼႆႉ ပဵၼ်ၸႂ်ဢရထၽူႇ ယၢၼ်ႇယဝ်ႉၼႆႉ။ ထႅင်ႈပိူင်ၼိုင်ႈသမ်ႉ ဢၺ်ႇၺႃႇတပိတရိယေႇ ၸိၵ်းၸွမ်ၵေႃႈဝႃႈ ယဝ်ႉတူဝ်ႈၵေႃႈဝႃႈယဝ်ႉ ၸိၵ်းၸွမ်ဢၼ်ဝႃႈၼၼ်ႉ ၸွမ်းၼင်ႇလၢတ်ႈမႃး ၼႄမႃးၼၼ်ႉၼႃႇ ၶဝ်ႈၸႂ် ၺၢၼ်ႇဢၼ်ပဵၼ်တီႈၸိၵ်းၸွမ်ပူၼ်ႉၼၼ်ႉ မၼ်းပဵၼ်ဢရထၽူႇၺၢၼ်ႇ။ ဢၼ်ပုတ်ႉထၸဝ်ႈႁဝ်း ရႁၼ်းတႃႇႁဝ်း ၶဝ်ၸဝ်ႈတင်းမူတ်းတင်းသဵင်ႈ ႁူႉၵၼ်သဵင်ႈသဵင်ႈၼၼ်ႉၼႃႇ မၼ်းပဵၼ်ၺၢၼ်ႇတီႈဢၼ်ၸိၵ်းၸွမ်လိူဝ်ပိူၼ်ႈၼၼ်ႉၼႃႇ။ ၺၢၼ်ႇဢၼ်ဝႃႈ ႁဝ်းဝႃႈ ၵေႃႈၼႆ ပေႃးသပ်းလႅင်းတီႈၵႂၢင်ႈမၼ်း ဢၼ်ဝႃႈၺၢၼ်ႇ ၺၢၼ်ႇဢၼ်ဝႃႈပိင်ႇၺႃႇ ဢၼ်ဝႃႈၼၼ်ႉ ပိင်ႇၺႃႇဢၼ်တီႈမၼ်းလီယဝ်ႉတူဝ်ႈလီငၢမ်းၵႂႃႇယဝ်ႉၼၼ်ႉၼႆႉ မၼ်းပဵၼ်ပိင်ႇၺႃႇ တႃႇတေပဵၼ်ပိင်ႇၺႃႇၶွင်ဢရထၽူႇ။ ဢရထၽူႇၼႆႉ မၼ်းမၢၼ်ႇမၢၼ်ႇ မၼ်းၶဝ်ႈၵႂႃႇထိုင်တီႈယွတ်ႈတီႈပၢႆဢေႃႈ။ မၼ်းမႅတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၺၢၼ်ႇဢရထၽူႇဢၼ်ဝႃႈၼၼ်ႉ။ ႁဝ်းဝႃႈ ပေႃးသပ်းလႅင်းတီႈၵႂၢင်ႈမၼ်းၼႆၵေႃႈ ၺၢၼ်ႇဢၼ်လွင်ႈလေႃးၵီႇ ဢၼ်လွင်ႈႁဵတ်းလွင်ႈသၢင်ႈ လွင်ႈႁဵတ်းၸိူဝ်ႉ မေႃၸိူဝ်ႉႁဵတ်းၸိူဝ်ႉ လွင်ႈလိၼ် လွင်ႈမႆႉ လွင်ႈတွၵ်ႇ လွင်ႈဢုတ်ႇ လွင်ႈၵေႃႇသၢင်ႈၵေႃႇသင်ၸိူဝ်းၼႆႉ လွင်ႈႁဵတ်းႁႆႈၼႃးသူၼ်ၸိူဝ်းၼႆႉ လွင်ႈႁဵတ်းလူတ်ႉႁဵတ်းၵႃး တီႈႁဝ်းႁၼ်ယူႇတႂ်ႈတႃယူႇမိူဝ်ႈလဵဝ်ၼႆႉ ၼႆႉယင်းပဵၼ်ၺၢၼ်ႇယေႃးၵီႇၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈပဵၼ်ၺၢၼ်ႇတီႈပဵၼ်ၸိၵ်းၸွမ်တိူဝ်ႉ။ မၼ်းပဵၼ်ၺၢၼ်ႇပၢႆးမၢၵ်ႈမီး ၺၢၼ်ႇပၢႆးၵႃႉပၢႆးၶၢႆ ၺၢၼ်ႇတႃႇတေႁႃလဵင်ႉတွင်ႉလဵင်ႉသႆႈ မၼ်းပဵၼ်ၺၢၼ်ႇဢၼ်ၼၼ်ႉၵူၺ်းၼင်ႇၵဝ်ႇ။ ႁဝ်းဝႃႈၺၢၼ်ႇယၢမ်ႈၺၢၼ်ႇထိုပ်ႈတႄႉတႄႉဝႃႈ မၼ်းပဵၼ်ၺၢၼ်ႇႁႂ်ႈႁဝ်းတူၵ်းၵႂႃႇတၢင်းတႂ်ႈၼႆႉ ပွင်ႇဝႃႈမၼ်းမီးၺၢၼ်ႇၼႃႇ။ ပေႃးတေဝႃႈတႄႉတႄႉ မၼ်းပိူၼ်ႈႁွင်ႉဝႃႈပဵၼ်ၺၢၼ်ႇၼင်ႇၵဝ်ႇ။ ပေႃးတေဢဝ်လေႃးၵီႇဝႃႈၵေႃႈ ၼၼ်ႉၵေႃႈဢမ်ႇၸႂ်ႈဝႃႈႁွင်ႉဝႃႈပဵၼ်ၺၢၼ်ႇၼင်ႇၵဝ်ႇ။ ၺၢၼ်ႇဢၼ်ပၢႆးမၢၵ်ႈမီးလီပဵၼ် ၵူၺ်းၵႃႈ မၼ်းပဵၼ်ၽဝဢၼ်လႂ်ၵေႃႈ ၵွပ်ႈပိူဝ်ႈဝႃႈ ၺၢၼ်ႇဢၼ်ဝႃႈၼႆႉ မၼ်းၵေႃႈမေႃႁႃတၢင်းပူၼ်ႉမၼ်းၼၼ်ႉၼႃႇ။ ႁႃတၢင်းဢၼ်ယူႇသဝ်း ႁႃတၢင်းတီႈဢၼ်မၼ်းလူဝ်ႇမႅတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ႁဝ်းဝႃႈ သတ်ႉတဝႃႇၶဝ်ၼၼ်ႉၵေႃႈ ၼင်ႇႁိုဝ်လႄႈ ၶဝ်တေဢဝ်တူဝ်လွတ်ႈလႆႈ ၶဝ်ၵေႃႈသတိတွင်းၵိုမ်း မီးၺၢၼ်ႇဢိတ်းဢွၼ်ႇၼိုင်ႈၵူၺ်း ၼင်ႇၵဝ်ႇၼင်ႇၵဝ်ႇ။ ၶၢဝ်းယၢမ်းလႂ် ၶိင်ႇလႂ် မီးသင်ယၢင်ႇပေႃႇမႃးၼႆၵေႃႈ ၶဝ်ၵေႃႈဢဝ်တူဝ်လွတ်ႈႁင်းၶဝ်။ ဢၼ်ၼၼ်ႉၵေႃႈ ယင်းပႆႇၸႂ်ႈဝႃႈပဵၼ်ၺၢၼ်ႇတႄႉတႄႉ။ ၺၢၼ်ႇၼႂ်းမိူင်းၵူၼ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းပဵၼ် ပေႃးတေဝႃႈတႄႉတႄႉၵေႃႈ ၺၢၼ်ႇယေႃးၵီႇတင်းမူတ်းတင်း ၺၢၼ်ႇလေႃးၵီႇတင်းမူတ်းတင်းသဵင်ႈၼၼ်ႉၼႆႉ မၼ်းပဵၼ် မၼ်းပိူၼ်ႈႁွင်ႉဝႃႈၺၢၼ်ႇ။ ပေႃးဝႃႈၺၢၼ်ႇတႄႉတႄႉ ၼႂ်းၽူႇထိပၵ်ႉၶိယ 37 ၼၼ်ႉ မၼ်းတေလႆႈပဵၼ်ၺၢၼ်ႇဢရထၽူဝ်ႇ။ ၺၢၼ်ႇဢရထၽူဝ်ႇၼႆႉ မၼ်းမႅတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ပေႃးတေတႅၵ်ႈၼႆၵေႃႈ သမ်ႉတေတႅၵ်ႈၵႂႃႇၼင်ႇၵဝ်ႇဝႃႈ ၺၢၼ်ႇဢၼ်ယၢမ်ႈ ဢၼ်ထိုပ်း ဢၼ်ၶႂ်ႈတဵၵ်းတဵင်ငႅၼ်းပိူၼ်ႈၼၼ်ႉ ၼႆႉႁွင်ႉဝႃႈၺၢၼ်ႇ တီႈတႅမ်ႇသုတ်း ပွင်ႇဝႃႈမၼ်းပဵၼ်ၺၢၼ်ႇၼၼ်ႉ။ ပေႃးတေဝႃႈၺၢၼ်ႇၼႆႉ မၼ်းပႆႇဝႃႈတႄႉ ၺၢၼ်ႇတႃႇတေႁဵတ်းမၢၵ်ႈမီးလီပဵၼ် တီႈႁဝ်းႁၼ်ယူႇၼၼ်ႉၵေႃႈ မၼ်းပဵၼ်ပၢႆးမၢၵ်ႈမီး တႃႇတေလဵင်ႉတွင်ႉလဵင်ႉသႆႈ တႃႇတေတဵၵ်းငႅၼ်းပိူၼ်ႈ တႃႇတေလႆႈမၢၵ်ႈမီး လီပဵၼ်လိူဝ်ပိူၼ်ႈၼၼ်ႉၵူၺ်းၼင်ႇၵဝ်ႇ၊ တေလႆႈၶႂ်ႈပေႉပိူၼ်ႈယူႇၵူၺ်းၼင်ႇၵဝ်ႇ။ ဢၼ်ၼၼ်ႉၵေႃႈ ယင်းပႆႇဝႃႈပဵၼ်ၺၢၼ်ႇတီႈဢၼ်တႄႉ။ ပေႃးဝႃႈမၼ်းၽဵင်ႇပဵင်းၼႆ ပေႃးဝႃႈမၼ်းမီးၼႂ်း ပေႃးမၼ်းယူႇၼႂ်းထမ်းၼႆၵေႃႈ မၼ်းၵေႃႈယင်းၽိတ်းပိူင်ႈယူႇ ၺၢၼ်ႇၼၼ်ႉ မၼ်းၵေႃႈယင်းပႆႇဝႃႈပဵၼ်ၺၢၼ်ႇတႄႉတႄႉတႄႉ။ ၸွင်ႇတေဝႃႈ ႁႅင်းၵူၼ်းႁဝ်းၼႆႉ ပေႃးတေဝႃႈတႅၵ်ႈၼႆ တီႈၶုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉ ႁႅင်းၵူၼ်းယိင်းလႄႈသင် ႁႅင်းၵူၼ်းၸၢႆးလႄႈသင် မၼ်းမီးယူႇႁႃႈမဵဝ်းၼိုင်ႈ။ ၼိုင်ႈ ႁႅင်းႁၢင်ႈၽၢင်၊ သွင် ႁႅင်းငိုၼ်းၶမ်း ဢုတ်ႉၸႃႇငိုၼ်းၶမ်း၊ သၢမ် ႁႅင်းပီႈၼွင်ႉၸိူဝ်ႉၶိူဝ်းၼမ်၊ သီႇ ႁႅင်းလုၵ်ႈလၢင်းၼမ်၊ ႁႃႈ ႁႅင်းထမ်းၼႆႉ တေလႆႈမီးႁႅင်းၵႂႃႇႁႃႈပိူင်။ မၼ်းၸင်ႇတေတဵမ်ထူၼ်ႈလီၵႂႃႇ။ ႁႅင်းႁႃႈပိူင်ၼႆႉ ပေႃးမီးႁႅင်းႁႃႈပိူင်ၼႆႉၵေႃႈ ႁဵတ်းသင်ၵေႃႈ မၼ်းဢမ်ႇၽိတ်းၼင်ႇၵဝ်ႇ။ ပေႃးဢမ်ႇမီးႁႅင်းႁႃႈပိူင်ၼႆႉ ၽိတ်းယူႇ။ ႁဝ်းဝႃႈ တႃႇတေမီးတူဝ်တႅၵ်ႈတႄႉၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းတႄႉၵေႃႈ ဢၼ်ႁႅင်းမၼ်းတဵမ်ထူၼ်ႈလီလီငၢမ်းငၢမ်း မိူၼ်ၼင်ႇၼႆၼႆႉ မိူၼ်ၼင်ႇဢုပႃႇသိၵႃႇ မိူၼ်ၼင်ႇၼၢင်းဝိသႃႇၶႃႇၶဝ်ၼၼ်ႉ ၼႆႉ မီးႁႅင်းႁႃႈပိူင်တဵမ်ထူၼ်ႈ။ ၵူၺ်းၵႃႈ ႁႅင်းၽၢင်ၽၢင်ၵေႃႈလီ ႁႅင်းႁၢင်ႈၽၢင်ၵေႃႈလီ ႁႅင်းငိုၼ်းၶမ်းၵေႃႈလီ ႁႅင်းပီႈၼွင်ႉၸိူဝ်ႉၶိူဝ်းၵေႃႈလီ ႁႅင်းလုၵ်ႈလၢၼ်ၵေႃႈလီ ပေႃးမီးသီႇပိူင်ၼႆႉ ပေႃးမၼ်းမီးႁႅင်းထမ်းၼႆၵေႃႈ မၼ်းယင်းပဵၼ်ႁႅင်းလေႃးၵီႇယူႇ မၼ်းယင်းၸၢင်ႈၽိတ်းၸၢင်ႈပိူင်ႈ ပေႃးမၼ်းမီးထမ်း ပေႃးမၼ်းဢဝ်လွင်ႈ ဢၼ်လႂ်မၼ်းၽိတ်း ဢၼ်လႂ်မၼ်းထုၵ်ႇ မၢင်ၽဝ်ႇမၢင်ပွၵ်ႈၵေႃႈ တေဢဝ်ႁၢင်ႈတူဝ်ၸဝ်ႈၵဝ်ႇဝႃႈ ၵဝ်ႁၢင်ႈလီ ၵဝ်ႁၢင်ႈငၢမ်း ၵဝ်ၶႅမ်ႉ ၵဝ်ၶႂ်ႈႁဵတ်းသင်ၵေႃႈႁဵတ်း ၵဝ်ၶႂ်ႈဢဝ်ၽႂ်ၵေႃႈဢဝ် ၵွပ်ႈပိူဝ်ႈၵဝ်ႁၢင်ႈလီ ၵွပ်ႈပိူဝ်ႈၵဝ်ႁၢင်ႈငၢမ်း ၵွပ်ႈပိူဝ်ႈၵဝ်လဝ်းၼႆၵေႃႈ ဢၼ်ၼႆႉၵေႃႈ ၸၢင်ႈႁဵတ်းႁႂ်ႈၽိတ်းယူႇ ၵွပ်ႈပိူဝ်ႈဢမ်ႇမီးထမ်း။ ၵမ်းၼႆႉ ပေႃးဝႃႈမီးႁႅင်းငိုၼ်းၶမ်းၼမ်ၼႆ ႁၢင်ႈၽၢင်လီသေတႃႉၵေႃႈ ဢဝ်ငိုၼ်းၶမ်းႁဵတ်းယူႇတိၵ်းတိၵ်း သိုဝ်ႉယူႇ ၶႂ်ႈလႆႈသင် ၶႂ်ႈပဵၼ်သင် ၶႂ်ႈမီးၸိူဝ်ႉ ၸိူၵ်ႈၸိူဝ်ႉ ဢဝ်ငိုၼ်းၶမ်းသိုဝ်ႉပိူင်လဵဝ် တဵၵ်းတဵင်ငႅၼ်းပိူၼ်ႈ ပေႃးတူဝ်ၸႂ်ၸဝ်ႈၵဝ်ႇၶႃႈၼႆႉ ဢၼ်ၼႆႉၵေႃႈ ယင်းၸၢင်ႈၽိတ်းယူႇ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးထမ်း။ ၵမ်းၼႆႉ ပေႃးဝႃႈမီးႁႅင်းၸိူဝ်ႉၶိူဝ်းပီႈၼွင်ႉၼမ် ၵဝ်မီးၸိူဝ်ႉၶိူဝ်းပီႈၼွင်ႉၼမ် ၵဝ်ဢမ်ႇၵူဝ်ၽႂ် ယူႇတၢင်းလႂ်မိူင်းလႂ်ၵေႃႈ ပီႈၼွင်ႉၵဝ်တဵမ်ပိၵ်ႉၼႆၵေႃႈ မၼ်းၵေႃႈၸၢင်ႈမီးဢၼ်ၼႆႉယႃႉၵဝ်းၼင်ႇၵဝ်ႇ ပေႃးမၼ်းဢမ်ႇမီးႁႅင်းထမ်း။ ၵမ်းၼႆႉ ႁႅင်းလုၵ်ႈလၢင်းၼမ်ၼႆႉ ၵဝ်မီးလုၵ်ႈမီးလၢင်း ၵဝ်ၵႂႃႇတၢင်းလႂ်ဝၢၼ်ႈလႂ်မိူင်းလႂ်ၵေႃႈ လုၵ်ႈၵဝ်တဵမ်ပိၵ်ႉၵႂႃႇမူတ်းမူတ်း ၵဝ်ဢမ်ႇဢိုပ်း ၶႂ်ႈႁႅင်းၵေႃႈႁဵတ်းၵႂႃႇတိၵ်းတိၵ်း ၸႂ်ယႂ်ႇလုၵ်ႈ ၸႂ်ယႂ်ႇပီႈၼွင်ႉ ၸႂ်ယႂ်ႇငိုၼ်းၶမ်း ၸႂ်ယႂ်ႇႁၢင်ႈၽၢင်ၸိူဝ်းၼႆႉၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈၽိတ်းၼၼ်ႉၼႃႇ။ သင်ဝႃႈႁႅင်းသီႇပိူင်ၼႆႉ မီးႁႅင်းထမ်းပိူင်လဵဝ်ၵူၺ်းၼႆၵေႃႈ ၼႆႉၵေႃႈယင်းတိုဝ်ႉဝႃႈ ပေႃးၵေႃႈယင်းဝႃႈၶႅၼ်းယူႇ လီယူႇတႄႉတႄႉၼင်ႇၵဝ်ႇ။ ပေႃးဝႃႈမၼ်းမီးတင်းႁႃႈပိူင်တႄႉၵေႃႈ ႁႃတီႈဝႃႈမၼ်းမီး။ ၵူၺ်းၵႃႈ ပေႃးမၼ်းၶၢတ်ႇႁႅင်းထမ်းၵႂႃႇယဝ်ႉၼႆတႄႉၵေႃႈ ႁႅင်းထမ်ႇမၵႂႃႇၼႆၵေႃႈ ယဝ်ႉမူတ်းဢႃႉ ၵႂႃႇတီႈမူတ်း။ ၸွင်ႇတေဝႃႈ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ ၺၢၼ်ႇပိင်ႇၺႃႇ ပၢႆးႁဵတ်းပၢႆးသၢင်ႈၼၼ်ႉ ပေႃးဝႃႈမၼ်းမႃးလူၺ်ႈထမ်း မႃးလူၺ်ႈလေႃးၵုတ်ႉတရႃႇၼႆတႄႉၵေႃႈ မၼ်းၵေႃႈယင်းဝႃႈပဵၼ်ၺၢၼ်ႇတီႈမၼ်းယူႇၸိၵ်းၸွမ်တိူဝ်ႉ မၼ်းပဵၼ်ၺၢၼ်ႇပွမ် ၺၢၼ်ႇၵႅၵ်ႉႁူဝ်ၵူၺ်းၼင်ႇၵဝ်ႇ။ ပေႃးတေ ပေႃးဝႃႈမၼ်းမီးသုင်သုတ်းၼႆ ဢၼ်တၢမ်ႇသုတ်းမၼ်းၵေႃႈသမ်ႉတေမီးၼၼ်ႉၼႃႇ။ ပေႃးႁဝ်းဝႃႈသုင်သုတ်းၵူၺ်းၼႆၵေႃႈ ဢၼ်တၢမ်ႇသမ်ႉဝႃႈၵေႃႈ ဢမ်ႇလႆႈၼင်ႇၵဝ်ႇ။ ဢၼ်မၼ်းတၢမ်ႇသုတ်းၵေႃႈ မိူၼ်မၼ်းၵေႃႈသမ်ႉၶိုၼ်း ၶပ်ႉတၢမ်လၢမ်းမႃး မိူၼ်ၼင်ႇမိူဝ်ႈၸဝ်ႉၵူၺ်းၼင်ႇၵဝ်ႇ။ ၺၢၼ်ႇဢၼ်ၵႅၵ်ႉတီႈသုတ်းၵေႃႈ မၼ်းပဵၼ်ၺၢၼ်ႇ တီႈႁဵတ်းႁႂ်ႈႁဝ်းၵႂႃႇဢပႄႇသီႇၽုမ်ႇမိ။ ၺၢၼ်ႇဢၼ်လီလိူဝ်သေ ဢပႄႇသီႇၽုမ်ႇမိၵေႃႈ မၼ်းပဵၼ်ၺၢၼ်ႇတႃႇတေၵိူတ်ႇပဵၼ်ၵူၼ်း ပဵၼ်ၺၢၼ်ႇတႃႇတေၵိူတ်ႇပဵၼ်ၵူၼ်း။ ၺၢၼ်ႇဢၼ်ၶႅမ်ႉလိူဝ်ၵူၼ်းၼၼ်ႉ ပဵၼ်ၺၢၼ်ႇတႃႇတေၵိူတ်ႇပဵၼ်ၽီ။ ၺၢၼ်ႇဢၼ်ၵႄႈလိူဝ်ၽီ တႃႇတေၵိူတ်ႇပဵၼ်သၢင်ရူႇပ။ ၺၢၼ်ႇဢၼ်ၵႄႈလိူဝ်သၢင်ရူႇပ တႃႇတေၵိူတ်ႇပဵၼ်သၢင်ဢရူႇပ။ ၵေႃႈၼႆ ၺၢၼ်ႇတီႈၵႄႈလိူဝ်သၢင်ဢရူႇပၼၼ်ႉ ပဵၼ်ၺၢၼ်ႇသေႃးတႃႇပၼ်ႇ။ ၺၢၼ်ႇဢၼ်ၵႄႈလိူဝ်သေႃးတႃႇပၼ်ႇၼၼ်ႉ သမ်ႉပဵၼ်သၵိတႃႇၵၢမ်ႇ။ ၺၢၼ်ႇဢၼ်ၵႄႈလိူဝ်သၵိတႃႇၵၢမ်ႇ သမ်ႉပဵၼ်ဢၼႃႇၵၢမ်ႇ။ ၺၢၼ်ႇတီႈၵႄႈလိူဝ်ဢၼႃႇၵၢမ်ႇၼၼ်ႉၵေႃႈ ပဵၼ်ဢရႁတ်ႉတၽူဝ်ႇ ပဵၼ်ရႁၼ်းတႃႇ မၼ်းပဵၼ်ၺၢၼ်ႇတီႈယဝ်ႉတူဝ်ႈၵႂႃႇယဝ်ႉ မၼ်းလူဝ်ႇႁဵတ်းၵၢၼ်မၼ်းထႅင်ႈ။ ၸင်ႇလႆႈဝႃႈ ၺၢၼ်ႇဢၼ်တီႈသုင်သုတ်း ဢၼ်မျၢတ်ႈတွၼ်ႈတွၼ်းၵႄႈလိူဝ်ပိူၼ်ႈၼၼ်ႉ မၼ်းပဵၼ်ၺၢၼ်ႇၶွင်ဢရႁတ်ႉတၽူဝ်ႇ ပဵၼ်ၺၢၼ်ႇရႁၼ်းတႃႇ။ မိူၼ်ၼင်ႇၼႃးပႅတ်ႇလွၵ်းၵေႃႈ မီးယဝ်ႉတူဝ်ႈယဝ်ႉ မၼ်းတဵမ်ထူၼ်ႈလီငၢမ်းမႃးဝႃႈ။ ပေႃးဝႃႈမၼ်းလႆႈပုၵ်ႇသွမ်ႈၵႂႃႇၼႆၵေႃႈ မၼ်းၵေႃႈတိုၼ်းၶိုၼ်ႈၼၼ်ႉၼႃႇ။ ပေႃးၸိူဝ်ႉၽၼ်းလီၵႂႃႇ ၸိူဝ်ႉၽၼ်းၵေႃႈလီ ၼမ်ႉၵဝ်ႈပီၵေႃႈလီ ၵၢင်ပီၵေႃႈလီ ပၢႆပီၵေႃႈလီ တႄႉၵေႃႈ ႁႃတီႈဝႃႈမၼ်းမီးဢႃႉ လွင်ႈသူၼ်ႁဝ်းလႄႈသင် ၶဝ်ႈႁဝ်းၼၼ်ႉလႄႈသင်ၼႆၵေႃႈ မၼ်းတေတူဝ်းတွၼ်းမႃး ပုၵ်ႇတၢၼ်ႇၸိူဝ်ႉၵေႃႈလႆႈတၢၼ်ႇတူၼ်ႈၼၼ်ႉ ၸင်ႇလႆႈဝႃႈ မၼ်းပဵၼ်ၺၢၼ်ႇတီႈဢၼ်သုင်သုတ်း လိူဝ်ပိူၼ်ႈၼၼ်ႉ။ တီႈၼႆႈၵေႃႈ လႆႈဢဝ်ၼႂ်းၽူႈတီႈပၵ်ႉၶိယ 37 ၼႂ်းပႃႇတသဵၼ်ႈတၢင်းသၢႆတၢင်း တႃႇတေႁဵတ်းႁႂ်ႈႁဝ်း ပူၼ်ႉတၢင်းတုၵ်ႉၶလႆႈၼၼ်ႉ တီႈမႃးၼႂ်းၽူႈတီႈပၵ်ႉၶိယ 37 ၼၼ်ႉ ၼႆႉၵေႃႈ မၼ်းၵေႃႈပဵၼ်ၶိူင်ႈတႃႇတေႁဵတ်းႁႂ်ႈႁဝ်းၵျၢင်ႉတိုဝ်းၵမ်ၼင်ႇၵဝ်ႇ ဢမ်ႇဝႃႈလွင်ႈပၢႆး သၼ်ႇတ တၢင်းၶတ်းၸႂ်ႁဝ်း တၢင်းၶႂ်ႈလႆႈႁဝ်းၼၼ်ႉ ၵေႃႈတေလႆႈမီးယူႇၼင်ႇၵဝ်ႇ။ ယဝ်ႉၵေႃႈ ဝီႇရိယ တၢင်းႁတ်းႁတ်းႁဝ်းၼၼ်ႉၵေႃႈ တေလႆႈမီးယူႇၼင်ႇၵဝ်ႇ။ ယဝ်ႉၵေႃႈ ၸႂ်ႁဝ်းၼၼ်ႉၵေႃႈ တေလႆႈမီးယူႇ တေလႆႈထိင်းၸႂ်ယူႇၼင်ႇၵဝ်ႇ။ မိူၼ်ၼင်ႇဝိမၢၵ်ႇသၼၼ်ႉ မၼ်းၵပ်းၵၢႆႇလူၺ်ႈပိင်ႇၺႃႇ၊ ပိင်ႇၺႃႇႁဝ်းၵေႃႈ တေလႆႈၽႄႈတိုဝ်းၼမ်ၼမ်ၼၼ်ႉၼႃႇ။ ၸွင်ႇတေဝႃႈ ၼႂ်းလွၵ်းလၢႆးတီႈႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ တေလႆႈဢဝ်ၺၢၼ်ႇၼမ်းၼႃႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ။ ႁၼ်ၸိုဝ်ႈၸႂ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ၊ ဝူၼ်ႉၸိုဝ်ႈၸႂ်ႈၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ ႁၼ်သၽေႃး တီႈတင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းပဵၼ်ဢၼတ်ႉတသဵင်ႈသဵင်ႈ၊ မၼ်းဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇလႆႈဢၼ် ၸွင်ႇတေဝႃႈ ပေႃးမၼ်းပေႃႇမႃးၵမ်းလႂ် ဢွၵ်ႇမႃးၵမ်းလႂ်ၵေႃႈ ႁဝ်းၵေႃႈဢဝ်ဢၼတ်ႉတ တတ်းၵႂႃႇတိၵ်းတိၵ်း၊ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ဢတ်ႉတ၊ ၼင်ႇႁိုဝ်လႄႈ မၼ်းတေဢမ်ႇဢဝ်မႃးပဵၼ်ၶွင်မၼ်းၼၼ်ႉ။ ၵွပ်ႈပိူဝ်ႈဝႃႈ ငဝ်ႈဢၵျွင်းတုၵ်ႉၶသဵင်ႈသဵင်ႈၼၼ်ႉ မၼ်းပဵၼ်ဢတ်ႉတတိတ်ႉထိ၊ ဢတ်ႉတ မၼ်းပဵၼ်ငဝ်ႈဢၵျွင်းတုၵ်ႉၶ၊ ဢၼတ်ႉတ မၼ်းပဵၼ်ငဝ်ႈဢၵျွင်းသုၶၼၼ်ႉၼႃႇ။ ႁဝ်းႁူႉႁၼ်တၼ်းၸွမ်းၸိူင်ႉၼႆ ႁွင်ႉဝႃႈ ထမ်းမီးႁိုဝ်ႁၼ်။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ်ၼႆႉ။ လူႉဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်တုၵ်ႉၶ မီးယူႇႁိုဝ်ႁၼ်။ ၸႂ်ၸေႇတသိၵ်ႈ လူႉပဵၼ်တုၵ်ႉၶ မီးယူႇႁိုဝ်ႁၼ်။ ရူႇပၶၼ်ႇ ဝိၺ်ႇၺႃႇၼၶၼ်ႇ ဝေႇတၼႃႇၼၶၼ်ႇ သၺ်ႇၺႃႇၼၶၼ်ႇ သင်ႇၶႃႇရၼၶၼ်ႇ ပဵၼ်တုၵ်ႉၶ မီးယူႇႁိုဝ်ႁၼ်။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ်လႄႈသင် တီႈၸႂ်လႄႈသင် တီႈၸဵပ်းလႄႈသင် တီႈယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတၼၼ်ႉလႄႈသင် တီႈၸႂ်ၸေႇတသိၵ်ႈ လူႉၼၼ်ႉလႄႈသင် တီႈၶၼ်ႇထႃႇႁႃႈပိူင်ၼၼ်ႉလႄႈသင် ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၶိုဝ်းႁဝ်း ဢဝ်လွၵ်းလၢႆးၼႆႉ ၵျၢင်ႉတိုဝ်းၵမ်ၵႂႃႇ။ ၼႆႉၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃး တင်းလၢႆသေဢမ်ႇဝႃႈ ၵႂႃႇႁၼ်တၢင်းၼွၵ်ႈၼႆၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ သမ်ႉၶိုၼ်းႁၼ်ဝႃႈ တူဝ်ၵဝ် တင်ႈတႄႇႁူဝ် ၶႃ မိုဝ်း တိၼ်ၼႆႉ မၼ်းမီးႁူဝ် မီးၶႃ မီးမိုဝ်း မီးတိၼ် မီးတူဝ်သင် ဢမ်ႇဝႃႈလႆႈ ဢၼတ်ႉတ။ ပေႃးမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈ ဢၼတ်ႉတ။ ၼႆႉ ႁႂ်ႈႁဝ်းဢဝ်သမ်ႇမႃႇတိတ်ႉထိ ႁၼ်သၽေႃးတီႈမၼ်းပေႃႇၵိူတ်ႇၶိုၼ်ႈတီႈလႂ်ၵမ်းလႂ် ဢၼ်လႂ်တီႈမၼ်းႁၢဝ်ႈႁႅင်းတီႈလႂ်ၼႆၵေႃႈ သမ်ႇမႃႇတိတ်ႉထိ ႁၼ်ယူႇလီလီ ႁၼ်ယူႇၸႅင်ႈလႅင်း ၸႅင်ႈလႅင်းလႅင်း။ သမ်ႇမႃႇသင်ႇၵပ်ႉပၵေႃႈ တတ်းၸွမ်းမၼ်းယူႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈဢဝ်ၺၢၼ်ႇပိင်ႇၺႃႇႁဝ်း ၼႆႉလႄႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ၽႄႈတိုၼ်းႁႂ်ႈမၼ်းၼမ်ၼမ် ႁႃၵၢၼ်ႁႂ်ႈမၼ်းႁဵတ်းသေႇသေႇ ဢၼ်လႂ်သေဢၼ်တီႈမၼ်းပေႃႇမႃးၼၼ်ႉၼႆၵေႃႈ ယႃႇပေႁဝ်းလူင်ႁဝ်းလိုမ်း ဝူၼ်ႉႁႃၶႂ်ႈယူႇသေႇသေႇ ႁႂ်ႈႁဝ်းသိုပ်ႇဝူၼ်ႉဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈ။